ပီၶရိတ်ႉလႆႈမႃး 2025 လိူၼ်သႅပ်ႇထႅမ်ႇပႃႇ လႆႈမႃး 19 ဝၼ်း တမ်ႈတီႈဝိႁၢၼ်သႅင်မိူင်း ဝဵင်းမိူင်းယႆ ဢၼ်ၸဝ်ႈသြႃႇ တူၼ်ၶူး ၸဝ်ႈသြႃႇသုၶမ်းႁဝ်း ဢွၼ်ႁူဝ်ထူဝ်းၼႃႈသေလႄႈ ၸင်ႇမီးတင်း တူၼ်ၶူးၵျေးၸူး သြႃႇၸဝ်ႈလူင် ပတၼ်ႇတသႃႇၵရ ဢွၼ်ႁူဝ်ထူဝ်းၼႃႈ လႆႈမႃးတႄႇတင်ႈႁဵတ်းပဵၼ်ပၢင်တြႃးဝိပသ်သၼႃႇ ၶၢဝ်းတၢင်း 10 ဝၼ်း ၶၢဝ်းယၢမ်းထွမ်ႇတြႃး ၶၢဝ်းယၢမ်းႁေႃးတြႃး ၵၢင်ၶမ်ႈ 7 မူင်းတေႃႇ 8 မူင်း တမ်ႈတီႈပၢင်တြႃး ဢူးမုၼ်ထမ်းႁူမ်ႈသႃႇ ဝိႁၢၼ်သႅင်မိူင်း ဝဵင်းမိူင်းယႆ ၶမ်ႈၼႆႉ ၶိုၼ်းတူၵ်းပုၼ်ႈၽွၼ်းဢဝ် ၸဝ်ႈသြႃႇၸၼ်ႇတႃႇသီႇရိ တေလႆႈဢဝ်တင်းထမ်ႇမတြႃး ၽြႃးပဵၼ်ၸဝ်ႈ မႃးၽၢၵ်ႇတွၼ်ႈပၼ်ထိုင် ယေႃးၵီႇၶုၼ်သိၼ်ၼၢင်းထမ်းႁဝ်းၶဝ် ဝႃႈၸိူင်ႉၼင်ႇၼႆ။ ႁူဝ်ၶေႃႈတြႃးႁဝ်းမႃးသႂ်ႇဝႆႉဝႃႈ မွၵ်ႇသီႇလူင် ႁႂ်ႈပူင်ႇၵီႈၼႂ်းၸႂ် ၼႆဝႃႈ။ ဝႃႈႁိုဝ်။ မွၵ်ႇသီႇလူင် ႁႂ်ႈပူင်ႇၵီႈၼႂ်းၸႂ်ၼႆႉ ႁူဝ်ၶေႃႈတြႃး သႂ်ႇဝႆႉဝႃႈ ၸိူင်ႉၼင်ႇၼႆ ၼႆတွၼ်ႈတႃႇ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ၼင်ႇႁိုဝ်ပေႃးတေပဵၼ် ဢၼ်ၸွႆႈလႅမ်ထႅမ်ၶူမ်း ၸွႆႈထႅမ်ၺၢၼ်ႇပိင်ႇၺႃႇ ယေႃးၵီႇႁဝ်းၶဝ် တွၼ်ႈတႃႇ ၸဝ်ႈၶဝ်ၸိူဝ်းမႃးႁေႃးတြႃးပၼ်ၼႆၵေႃႈ ၼင်ႇႁိုဝ်ပေႃးတေပဵၼ် ပိင်ႇၺႃႇပႃႇရမီႇ လႆႈမႃး ထမ်ႇမတေႇသၼႃႇပၼ်ၼႆၵေႃႈ မီးတင်းႁူမ်တင်းၸူမ်း တႄႉတႄႉဝႃႈဝႃႈ။ ၸွမ်းၼင်ႇဝႃႈ ႁဝ်းဢွၼ်ၵၼ်မႃးၶဝ်ႈပၢင်တြႃးၼႆႉ ဢွၼ်ၵၼ်မႃးၶတ်းၸႂ်ႁဵတ်းၵၢၼ်တြႃး ႁဵတ်းၵၢၼ်လီၵုသူဝ်ႇ ၼႂ်းၵႃႈ ၵၢၼ်လီၵုသူဝ်ႇ တင်းမူတ်းတင်းသဵင်ႈၸိူဝ်းၼႆႉၼႆႉ ဢၼ်ႁဵတ်းၵၢၼ်တြႃးဝိပသ်သၼႃႇၼႆႉ မၼ်းပဵၼ်ၵၢၼ်ဢၼ် ၵၢၼ်ၵုသူဝ်ႇ ၸၼ်ႉသုင်သေပိူၼ်ႈမူတ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးႁဵတ်းၵၢၼ်ဢၼ်ၸၼ်ႉသုင်သေပိူၼ်ႈမူတ်းၼႆ လွင်ႈဝႆႉဝၢင်းၸႂ်ႁဝ်းၼၼ်ႉၼႆၵေႃႈ ႁဝ်းလူဝ်ႇမေႃဝႆႉဝၢင်းၸႂ်။ ႁဝ်းမႃးၶဝ်ႈပၢင်တြႃး ပၢင်သင် ပၢင်တြႃးႁႃႉ ဢမ်ႇတြႃး ပၢင်တြႃး ဝႃႈႁိုဝ် ပၢင်တြႃး မၼ်းၸႂ်ႈပၢင်ဢမ်ႇတြႃးၼႃႇ မၼ်းၸႂ်ႈပၢင်ဢမ်ႇတြႃး မၼ်းပဵၼ်ပၢင်တြႃးၼႃႇ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ပေႃးတေၵိုင်ႇလႅပ်ႈ ဢၼ်ႁဝ်းမႃးၶဝ်ႈပၢင်တြႃး ၸိူဝ်းမႃးထွမ်ႇတြႃးၵေႃႈ မႃးထွမ်ႇသင်ဢၼ်ၼႆ မႃးထွမ်ႇတြႃးဝႃႈ။ ပေႃးၼၼ်ၼႆ တြႃးဢၼ်ဝႃႈၼႆႉ မၼ်းပဵၼ်ဢၼ်သိုဝ်ႈ ဢၼ်ယူဝ်း ဢၼ်ၸိုဝ်ႈ ဢၼ်ၸႂ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးထွမ်ႇတြႃး ႁဝ်းမႃးႁဵတ်းၵၢၼ်တြႃးၼႆၵေႃႈ ႁဝ်းၵေႃႈလူဝ်ႇလႆႈပဵၼ်ၵူၼ်းသိုဝ်ႈ ၵူၼ်းယူဝ်း ၵူၼ်းၸိုဝ်ႈ ၵူၼ်းၸႂ်ႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇမေႃဝႆႉဝၢင်းၸႂ် ႁဝ်းလူဝ်ႇမေႃဝႆႉဝၢင်းၸႂ်။ ၵမ်းၼႆႉ ၸဝ်ႈၶဝ်မႃးသႂ်ႇ ၸဝ်ႈမႃးသႂ်ႇႁူဝ်ၶေႃႈတြႃး မိူဝ်ႈတၼ်းဝၼ်းၼၼ်ႉ မိူဝ်ႈၼႆႉဝႃႈ မွၵ်ႇသီႇလူင် ႁႂ်ႈပူင်ႇၵီႈၼႂ်းၸႂ်ၼႆ ၼႆႉ ၶႂ်ႈမႃးပၼ်တၢင်းႁူႉၵၼ် မႃးပၼ် မႃးလႅၵ်ႈလၢႆႈတၢင်းႁူႉၵၼ်ၼႃႇ မႃးၽၢၵ်ႇတွၼ်ႈပၼ်ၵၼ် ဝၢၼ်ႈႁဝ်းမိူင်းႁဝ်း တီႈယူႇတၼ်းသဝ်းႁဝ်း ၽႃႇသႃႇ သႃႇသၼႃႇႁဝ်း ၼင်ႇႁိုဝ်မၼ်းပေႃးတေၶိုၼ်ႈယႂ်ႇမႂ်ႇသုင် တၵႃႇႁဝ်းၶဝ် ပေႃႈဢွၵ်ႇမႄႈဢွၵ်ႇႁဝ်းၶဝ် ယေႃးၵီႇႁဝ်းၶဝ် မႃးၶဝ်ႈပၢင်တြႃး ၼင်ႇႁိုဝ်ပေႃးတေပဵၼ် ၵုသူဝ်ႇတႄႉတႄႉဝႃႈဝႃႈ လုၵ်ႉဢဝ်တီႈတြႃးသေ ၼင်ႇႁိုဝ်ပေႃးမၼ်းပေႃးတေပဵၼ်တြႃး ဢၼ်ဢမ်ႇတြႃးၵႂႃႇၼၼ်ႉၼႆ ႁဝ်းတေလႆႈမေႃ လူဝ်ႇလႆႈမေႃဢွၼ်ၵၼ်ဝႆႉဝၢင်းၸႂ်။ ဢမ်ႇၵွမ်ႉၵႃႈဝႃႈ ၼႂ်းပၢင်တြႃးၼႆႉၵူၺ်း မိူဝ်ႈဢွၵ်ႇပၢင်တြႃး မိူဝ်းၵႂႃႇသေယဝ်ႉ ယူႇၸွမ်းႁိူၼ်းၸွမ်းယေး ႁဵတ်းၵၢၼ်ၵႃႉၵၢၼ်ၶၢႆ ၵၢၼ်လေႃးၵီႇ ၼၼ်ႉၼႆၵေႃႈ ႁဝ်းလူဝ်ႇမေႃဝႆႉဝၢင်းၸႂ်။ ဢၼ်ၼႆႉၼႆ ၸဝ်ႈမႃးဢဝ်တင်းမွၵ်ႇဢွၼ်ႇသီႇလူင် မႃးတႅၵ်ႈၼိူင်းၵၼ်ၼႆ တေၽၢၵ်ႇတွၼ်ႈပၼ်ၵႂႃႇ။ ၸိူဝ်းဢၼ်ယၢမ်ႈငိၼ်းၵေႃႈ တေယၢမ်ႈငိၼ်း ၵမ်ႈၼမ်ၼမ်တႄႉၵေႃႈ တေယၢမ်ႈငိၼ်းယူႇ။ ၵူၺ်းၵႃႈ ၸွမ်းၼင်ႇပုၼ်ႈၽွၼ်းမုၼ်ၸဝ်ႈၼႆ တေလႆႈ တြႃးဢၼ်ယၢမ်ႈငိၼ်းယဝ်ႉၵေႃႈ ၼင်ႇႁိုဝ်တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ပေႃးတေဢမ်ႇလိုမ်းၼၼ်ႉ တြႃးဢၼ်ၵဝ်ႇၵေႃႈ တေလႆႈႁေႃးပၼ်ထႅင်ႈဝႃႈၼႃႇ။ ပုၼ်ႈၽွၼ်းမုၼ်ၸဝ်ႈၼႆႉ ၼိုင်ႈၼႆႉ တေလႆႈႁိုဝ်ဢႃႈၼႃႇ ၼင်ႇႁိုဝ်တၵႃႇႁဝ်း ပေႃးတေဢမ်ႇႁဵတ်းၵၢၼ်ဢၵုသူဝ်ႇ ႁဵတ်းၵၢၼ်ဢမ်ႇလီၼၼ်ႉၼႆ ပုၼ်ႈၽွၼ်းမုၼ်ၸဝ်ႈ တေလႆႈႁႄႉ တေလႆႈႁၢမ်ႈပၼ်ဝႃႈ။ ၵမ်းၼႆႉ ႁႄႉႁၢမ်ႈလွင်ႈၵၢၼ် လွင်ႈတၵႃႇႁဝ်းတေၵႂႃႇႁဵတ်းၵၢၼ် တၵႃႇႁဝ်းၶဝ်တေၵႂႃႇႁဵတ်းၵၢၼ်ဢၵုသူဝ်ႇၼၼ်ႉသေ မဝ်ႇၵႃး ၼင်ႇႁိုဝ်ပေႃးတေမေႃႁဵတ်းၵၢၼ်လီၵုသူဝ်ႇၼၼ်ႉၼႆၵေႃႈ တေလႆႈမေႃၸီႉၸမ်ႈၼႄတၢင်း ပၢၵ်ႈလွင်ႈၼႄတၢင်းပၼ်ဝႃႈ။ ဢၼ်ၼႆႉပဵၼ်ပုၼ်ႈၽွၼ်းမုၼ်ၸဝ်ႈ။ ၵမ်းၼႆႉ ထႅင်ႈဢၼ်ၼိုင်ႈ ထႅင်ႈၶေႃႈၼိုင်ႈ ပုၼ်ႈၽွၼ်းမုၼ်ၸဝ်ႈၼႆႉ ဢီႈသင်လႃႇၼႆ တြႃးဢၼ်မႂ်ႇ ဢၼ်တၵႃႇႁဝ်းၶဝ် ပႆႇယၢမ်ႈထွမ်ႇ ယၢမ်ႈငိၼ်း ယၢမ်ႈႁူႉ ယၢမ်ႈႁၼ်ၼၼ်ႉၼႆၵေႃႈ တေလႆႈႁေႃးပၼ်။ ပေႃးၼၼ် ပုၼ်ႈၽွၼ်းမုၼ်ၸဝ်ႈၼႆႉ တၵႃႇႁဝ်းၶဝ် ၼင်ႇႁိုဝ်ပေႃးတေဢမ်ႇႁဵတ်းၵၢၼ်ဢၵုသူဝ်ႇၼၼ်ႉၼႆၵေႃႈ တေလႆႈႁႄႉ တေလႆႈႁၢမ်ႈ၊ ၼင်ႇႁိုဝ်ပေႃးတေမေႃႁဵတ်းၵၢၼ်ၵုသူဝ်ႇၼၼ်ႉၼႆၵေႃႈ တေလႆႈပၢၵ်ႈလွင်ႈၼႄတၢင်း။ မၢႆသၢမ်မႃးႁမ်ႉ တြႃးဢၼ်မႂ်ႇ ဢၼ်ပႆႇလႆႈထွမ်ႇၼၼ်ႉၼႆၵေႃႈ တေလႆႈႁေႃးပၼ်။ ၵမ်းၼႆႉ မၢႆသီႇ ပုၼ်ႈၽွၼ်းမုၼ်ၸဝ်ႈ မၢႆသီႇ ဢၼ်လူဝ်ႇဝႆႉၼိူဝ်တၵႃႇႁဝ်းၶဝ်ၼႆႉ တြႃးဢၼ်ၵဝ်ႇ ဢၼ်ယၢမ်ႈထွမ်ႇယဝ်ႉၼၼ်ႉၵေႃႈ သမ်ႉတေလူဝ်ႇလႆႈၵႆႉၵႆႉႁေႃးပၼ်ထႅင်ႈဝႃႈ။ ပေႃးၼၼ်ၼႆ ႁဝ်းမႃးထၢမ်တူၺ်း ယေႃးၵီႇႁဝ်းၶဝ် ၸဝ်ႈသြႃႇႁဝ်းၶဝ် ၶဝ်မႃးၵေႃႈမႃးႁေႃးတြႃးၸိူင်ႉၼႆ ၶဝ်မႃးၵေႃႈမႃးႁေႃးတြႃးၸိူင်ႉၼႆ။ ဢၼ်ႁဝ်းၵိၼ်ၶဝ်ႈ ႁဝ်းၵိၼ်တႃႇလဵဝ်ႁေ ၸွင်ႇၵုမ်ႇတေႃႇၸူဝ်ႈ၊ ၸွင်ႇၵုမ်ႇ၊ ၵုမ်ႇ မိူၼ်ၼၼ်ဢေႃႈ ၼႃႇ။ တြႃးဢၼ်ၸဝ်ႈသြႃႇႁဝ်းၶဝ်ႁေႃးၵႂႃႇ မိူဝ်ႈဝႃးမိူဝ်ႈသိုၼ်း တွင်ႈတွင်းမူတ်း။ ဢၼ်ႁေႃးၵႂႃႇမိူဝ်ႈၵၢင်ဝၼ်းၼႃႇ ၸွင်ႇတေတွင်းၵူႈၶေႃႈ၊ ဢမ်ႇတွင်း၊ ၸွင်ႇၸႂ်ႈ ဢမ်ႇၸႂ်ႈ။ ၼင်ႇႁိုဝ်ပေႃးတေမီးဝႆႉၼႂ်းမႃႇလမ်းႁူဝ်ၸႂ်တႃႇသေႇၼၼ်ႉၼႆ ဢၼ်ၵဝ်ႇၵေႃႈ တေလႆႈႁေႃးပၼ်ထႅင်ႈ။ ၵမ်းၼႆႉႁမ်ႉ ပုၼ်ႈၽွၼ်းမုၼ်ၸဝ်ႈထႅင်ႈဢၼ်ၼိုင်ႈၼႆႉ ႁမ်ႉတေလႆႈႁဵတ်းသင်ဢႃႈၼႆ ၼင်ႇႁိုဝ်တၵႃႇႁဝ်းၶဝ် ပေႃးတေႁူႉၸၵ်း ၵၢၼ်လီၵုသူဝ်ႇ ဢၼ်ၸၢင်ႈႁွတ်ႈမိူင်းၽီၼိပ်ႉပၢၼ်ႇၼၼ်ႉၼႆၵေႃႈ ပဵၼ်ပုၼ်ႈၽွၼ်းမုၼ်ၸဝ်ႈ လူဝ်ႇလႆႈၸီႉၸမ်ႈၼႄတၢင်းပၼ်ဝႃႈ။ ၼႆႉမၢႆႁႃႈ ၼႃႇ။ ပေႃးႁဵတ်းၵၢၼ်လီၵုသူဝ်ႇၸိူင်ႉၼႆ ၸၢင်ႈႁွတ်ႈမိူင်းၽီ၊ ပေႃးႁဵတ်းၵၢၼ်လီၵုသူဝ်ႇၸိူင်ႉၼႆ ၸၢင်ႈႁွတ်ႈမိူင်းၶမ်းမႁႃႇၼိပ်ႉပၢၼ်ႇ ၸၢင်ႈထူပ်းမၵ်ႉထူပ်းၽူဝ်ႇ။ ၼႆႉပဵၼ်ပုၼ်ႈၽွၼ်းမုၼ်ၸဝ်ႈ တေလႆႈႁေႃးပၼ် တေလႆႈပၢၵ်ႈလွင်ႈၼႄတၢင်းပၼ် တၵႃႇႁဝ်းၶဝ် ပဵၼ်မၢႆႁႃႈ။ မၢႆႁူၵ်းႁမ်ႉ မီးသင်လႃႇၼႆ တေလႆႈဝႆႉမဵတ်ႉတႃႇၼိူဝ်တၵႃႇႁဝ်းၶဝ်ဢႃႈ။ ပုၼ်ႈၽွၼ်းမုၼ်ၸဝ်ႈၼႆႉ မီးႁူၵ်းမဵဝ်း၊ မီးလၢႆမဵဝ်း၊ မီးႁူၵ်းမဵဝ်း။ ၼိုင်ႈ ၼင်ႇႁိုဝ်တၵႃႇႁဝ်းၶဝ် ပေႃးတေဢမ်ႇႁဵတ်းၵၢၼ်ဢၵုသူဝ်ႇၼၼ်ႉ တေလႆႈႁႄႉ တေလႆႈႁၢမ်ႈ။ သွင် ၼင်ႇႁိုဝ်တၵႃႇႁဝ်းၶဝ် တေႁဵတ်းၵၢၼ်လီၵုသူဝ်ႇၼၼ်ႉ တေလႆႈပၢၵ်ႈလွင်ႈၼႄတၢင်းပၼ်။ သၢမ် တြႃးဢၼ်မႂ်ႇ ဢၼ်တၵႃႇႁဝ်းၶဝ် ပႆႇယၢမ်ႈထွမ်ႇယၢမ်ႈငိၼ်းၼၼ်ႉ တေလႆႈႁေႃးပၼ်။ သီႇ တြႃးဢၼ်ၵဝ်ႇ ဢၼ်ယၢမ်ႈထွမ်ႇယဝ်ႉၼၼ်ႉၼႆၵေႃႈ တေလႆႈႁေႃးပၼ်ထႅင်ႈ ၼင်ႇႁိုဝ်ပေႃးတေတွင်းၵိုမ်းဝႆႉ။ ႁႃႈ လွင်ႈတၢင်းတေၵႂႃႇမိူင်းၽီၼိပ်ႉပၢၼ်ႇၼၼ်ႉၼႆၵေႃႈ ပဵၼ်ပုၼ်ႈၽွၼ်းမုၼ်ၸဝ်ႈ လူဝ်ႇလႆႈၸီႉၸမ်ႈၼႄတၢင်း ပၢၵ်ႈလွင်ႈၼႄတၢင်းပၼ်။ ႁူၵ်း တေလႆႈဝႆႉမဵတ်ႉတႃႇၼိူဝ်တၵႃႇႁဝ်းၶဝ်။ ပုၼ်ႈၽွၼ်းမုၼ်ၸဝ်ႈ မီးလၢႆပႃး၊ မီးႁူၵ်းပႃးၼႂ်းၼၼ်ႉၼႆ။ တြႃးဢၼ်တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ယၢမ်ႈထွမ်ႇၼႆၵေႃႈ မၼ်းတေပႃး။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ၸဝ်ႈမႃးသႂ်ႇႁူဝ်ၶေႃႈတြႃးဝႆႉဝႃႈ မွၵ်ႇသီႇလူင် ႁႂ်ႈပူင်ႇၵိၼ်ၼႂ်းၸႂ်ၼႆႉ မၼ်းပဵၼ်ဢီႈသင်ၼႆ ပဵၼ်ပျမ်ႇမၸူဝ်ႇတြႃးသီႇပႃး။ ပဵၼ်ဢီႈသင်။ ပျမ်ႇမၸူဝ်ႇတြႃးသီႇပႃး ၸွင်ႇဢွၼ်ၵၼ်ယၢမ်ႈငိၼ်း ယၢမ်ႈငိၼ်း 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 ႁင်းၽႂ်ႁင်းမၼ်းၼေႃႈ ၼႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ တြႃးသီႇဢၼ်။ ဢၼ်ၼႆႉပဵၼ်သင်ဢႃႈ ၼႆပဵၼ်ပျမ်ႇမၸူဝ်ႇတြႃး လၢႆပႃး။ ပျမ်ႇမၸူဝ်ႇတြႃးသီႇပႃး။ ယွၼ်ႉပိူဝ်ႈသင်လႄႈ ႁွင်ႉပျမ်ႇမၸူဝ်ႇ ပေႃးၼႆ ယွၼ်ႉပိူဝ်ႈမၼ်းပဵၼ်တၢင်းၵျၢင်ႉတၢင်းၵမ် ၶုၼ်သၢင်ၶဝ်ဢႃႈ ပျမ်ႇမၸႃႇရ တၢင်းၵျၢင်ႉတၢင်းၵမ် ၶုၼ်သၢင်ၶဝ်။ ၶုၼ်သၢင်ၶဝ်ၼႆႉ ဢၼ်ၶဝ်ယူႇၶဝ်သဝ်းၼၼ်ႉၼႆႉ ၶဝ်ဢဝ်ၸႂ်သင်ႁေယူႇသဝ်းၼႆ ဢဝ်ၸႂ်သီႇပႃးၼႆႉယူႇသဝ်းဢႃႈ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢဝ်တြႃးသီႇပႃးၼႆႉယူႇသဝ်းၵႂႃႇ ၶုၼ်သၢင်ၶဝ်ၼႆႉ။ ၵမ်းၼႆႉ ၵပ်းၵၢႆႇလူၺ်ႈသၢင်သေၼႆ မိူင်းသၢင်ၼႆႉ မၼ်းမီးတူဝ်ပေႃႈတူဝ်မႄႈဝႃႈ၊ မၼ်းမီးၶုၼ်သၢင်ၼၢင်းသၢင်ဝႃႈ ၼႃႇ။ မိူင်းသၢင်ၼႆႉ ၸွင်ႇမၼ်းတေမီးတူဝ်ၽူႈတူဝ်မႄႈ၊ မီး တူဝ်ပေႃႈတူဝ်မႄႈၼႆႉမီး။ မၼ်းမီးၶုၼ်သၢင်ၼႆ မဵဝ်းလဵဝ်ဝႆႉဝႃႈ။ ၼၢင်းသၢင် ဢၼ်ဝႃႈ ၸွင်ႇယေႃးၵီႇႁဝ်းၶဝ်ယၢမ်ႈငိၼ်း။ ပေႃးႁဝ်းၵၢဝ်ႇလူႇၵၢဝ်ႇတၢၼ်းၼႆ ႁဝ်းဝႃႈ ၶုၼ်ၽီၼၢင်းၽီၼႆတႄႉ ႁဝ်းပႃး ႁဝ်းၵၢဝ်ႇပႃး။ ဢူၺ်းၵႃႈ ၶုၼ်သၢင်ၼႆတႄႉၵေႃႈဝႃႈ ၼၢင်းသၢင်ၼႆ ၸွင်ႇယၢမ်ႈငိၼ်းတီႈလႂ်။ ယၢမ်ႈငိၼ်း။ ၵွပ်ႈပိူဝ်ႈၼၼ် မိူင်းသၢင်ၼႆႉၼႆ ၶဝ်ယူႇၸွမ်းသင်၊ ယူႇၸွမ်းမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ယွၼ်ႉပိူဝ်ႈပဵၼ်တြႃး ဢၼ်ၶုၼ်သၢင်ၶဝ် ယိပ်းတိုဝ်းဝႆႉတႃႇသေႇလႄႈ ႁွင်ႉဝႃႈ ပြမ်ႇမႃႇၸႃႇရ၊ လုၵ်ႉဢဝ်တီႈပြမ်ႇမႃႇၸႃႇရ ႁႂ်ႈပဵၼ်မႃး ပြမ်ႇမၸူဝ်ႇၼႆႉ ပြမ်ႇမၸူဝ်ႇတြႃးသီႇပႃး။ ပေႃးၼၼ်ၼႆ မွၵ်ႇသီႇလူင်ၼႆႉ လူင်မၢႆၼိုင်ႈၼႆႉ ပဵၼ်မွၵ်ႇသင်ၼႆ ပဵၼ်မွၵ်ႇမဵတ်ႉတႃႇ။ မွၵ်ႇသင်။ မွၵ်ႇမဵတ်ႉတႃႇ။ ယေႃးၵီႇႁဝ်းၶဝ် ဢွၼ်ၵၼ်မႃးၶဝ်ႈပၢင်တြႃးၼႆႉ ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ထွမ်ႇတြႃး ၸမ်တေၶဝ်ႈၼွၼ်းၶဝ်ႈၽႃႈၼႆ ဢွၼ်ၵၼ်သူင်ႇမဵတ်ႉတႃႇ ၸွင်ႇသူင်ႇ။ သူင်ႇမဵတ်ႉတႃႇ။ မဵတ်ႉတႃႇ ဢၼ်ဝႃႈၼႆႉၼႆ တီႈပွင်ႇမၼ်းဝႃႈႁိုဝ် ပေႃးဢဝ်ၵႂၢမ်းတႆးႁဝ်းဝႃႈ ၽဵၼ်ႈၽဵၼ်ႈၼႆ မၼ်းပဵၼ်ၸႂ်သင်ဢႃႈၼႆ ၸႂ်တႆးၵေႃႉ။ ၸႂ်သင်။ ၸႂ်တႆးၵေႃႉၼႃႇ။ တႆးၵေႃႉၵၼ် ဢူၺ်းၵေႃႉၵၼ် ဢၼ်ဝႃႈၼႆႉၼႆ ပေႃးဝႃႈမိုတ်ႈၵၼ်ႁႅင်းၼႆ ယေႃးၵီႇႁဝ်းၶဝ်ဝူၼ်ႉတူၺ်း ပေႃးဝႃႈပဵၼ်တႆးၵေႃႉၵၼ် မိုတ်ႈၵၼ်ၼႃႇယဝ်ႉၼႆ တၢင်းမိုတ်ႈတႆးၵေႃႉၼႆႉ မၼ်းထဝ်ႈသေပွၵ်ႈ ၸွင်ႇထဝ်ႈ။ ႁဝ်းၵႃႈပေႉၶႂ်ႈထဝ်ႈတၢၼ်ႇႁိုဝ်ထဝ်ႈ ပေႃးႁဝ်းၺႃးတႆးၵေႃႉႁဝ်း မိူဝ်ႈၵေႃႉလဵၵ်ႉၼၼ်ႉၼႆ မိူၼ်ၼင်ႇႁဝ်းၶိုၼ်းၼုမ်ႇၵႂႃႇ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵမ်းၼႆႉသမ်ႉ တႆးၵေႃႉၵၼ်ဢၼ်ဝႃႈၼႆႉ ဢမ်ႇမုင်ႈမွင်းသင်တီႈၵၼ်ၼႃႇ။ ၶႂ်ႈႁႂ်ႈၵၼ်ၶိုၼ်ႈယႂ်ႇ ၶႂ်ႈႁႂ်ႈၵၼ်ၵတ်းယဵၼ် ၶႂ်ႈႁႂ်ႈၵၼ်သိူဝ်းမူၼ်ႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၸႂ်မဵတ်ႉတႃႇၼႆႉ ပဵၼ်ၸိူင်ႉၼၼ်ဝႃႈ။ တႆးၵေႃႉၵၼ် ဢၼ်ပဵၼ်တႆးၵေႃႉၸႅတ်ႈ တႆးၵေႃႉၸၢင်ႇၼႆႉၼႆ ၵဝ်ၶႂ်ႈႁႂ်ႈတႆးၵေႃႉၵဝ် တုၵ်ႉၶထူပ်းၽေးၼႆ ၸွင်ႇတေမီး မီးဝႃႈၼႃႇ။ တႆးၵေႃႉၵၼ်ဢၼ်ဝႃႈၼႆႉ ပဵၼ်ႁိုဝ်ၵေႃႈ ယူႇၸွမ်းၵၼ်လႆႈၼႃႇ။ တေဝႃႈ တၢင်းႁၵ်ႉၽူဝ် တၢင်းႁၵ်ႉမေးၵေႃႈ ဢမ်ႇၸႂ်ႈ၊ တၢင်းႁၵ်ႉပီႈ တၢင်းႁၵ်ႉၼွင်ႉၵေႃႈ ဢမ်ႇၸႂ်ႈဝႃႈ။ တၢင်းႁၵ်ႉၵၼ် တႆးၵေႃႉၵၼ်ၼၼ်ႉၼႆႉ ယေႃးၵီႇႁဝ်းၶဝ် ယေႃးၵီႇယိင်း ယေႃးၵီႇၸၢႆး ၸဵမ်ၼုမ်ႇ ၸဵမ်ထဝ်ႈ ၸဵမ်ရႁၢၼ်းသင်ႇၶႃႇ ၸွင်ႇမီးတႆးၵေႃႉ ဢမ်ႇမီး။ တူဝ်ၵူၼ်းတူၺ်းလႄႈ ၸိူင်ႉၸဝ်ႈဝႃႈၼႆႉ ၸွင်ႇပဵၼ် ပဵၼ်။ ပေႃးဝႃႈႁဝ်းလႆႈထူပ်းၺႃးၵၼ်တႆးၵေႃႉ ပေႃးဝႃႈႁဝ်းၽၢတ်ႇၵၼ်ႁိုင်ၵႂႃႇ လႆႈထူပ်းၺႃးၵၼ်ၼႆ ၼႂ်းၸႂ်ႁဝ်းၼႆႉ ၸွင်ႇၵျေႃႇ ဢမ်ႇၵျေႃႇ။ ၵျေႃႇ။ တေဝႃႈၵျေႃႇမိူၼ်ၸိူင်ႉၼင်ႇ ပေႃႈမႄႈလႄႈလုၵ်ႈလၢင်းထူပ်းၵၼ်ႁႃႉၼႆၵေႃႈ သမ်ႉဢမ်ႇၸႂ်ႈ။ တေဝႃႈၵျေႃႇမိူၼ်ၸိူင်ႉၼင်ႇ ၵေႃႉႁၵ်ႉၵၼ်လႄႈထူပ်းၵၼ်ႁႃႉၼႆၵေႃႈ သမ်ႉဢမ်ႇၸႂ်ႈၼႃႇ။ မၼ်းပိူင်ႈၵၼ်ၼႃႇ။ ၸႂ်မဵတ်ႉတႃႇၼႆႉၵေႃႈ ပဵၼ်ၼၼ်ဝႃႈ။ မဵတ်ႉတႃႇ ဢၼ်ဝႃႈၼၼ်ႉၼႆႉ မၼ်းပွင်ႇဝႃႈသင်၊ ယွၼ်ႉပိူဝ်ႈၸဝ်ႈၵဝ်ႇႁေ ယႃႇပေႁႂ်ႈပိူၼ်ႈတုၵ်ႉၶ၊ ယွၼ်ႉပိူဝ်ႈၸဝ်ႈၵဝ်ႇႁေ ႁႂ်ႈပိူၼ်ႈၵတ်းယဵၼ်၊ ယွၼ်ႉပိူဝ်ႈၸဝ်ႈၵဝ်ႇႁေ ႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်ဝႃႈ။ ဢၼ်ၼၼ်ႉပဵၼ်ၸႂ်သင်ၼႆ ၸႂ်မဵတ်ႉတႃႇ။ ၸႂ်ဢီႈသင်။ ပဵၼ်ၸႂ်မဵတ်ႉတႃႇ။ ဝၼ်းၼၼ်ႉၼႆ ယေႃးၵီႇႁဝ်းၶဝ် တၵႃႇႁဝ်းၶဝ် သူင်ႇမဵတ်ႉတႃႇ ၵူႈဝၼ်း ၵူႈၶမ်ႈ ၵူႈၶိုၼ်း ႁဝ်းသူင်ႇလၢႆလၢႆၵေႃႈ ပေႃးႁဝ်းဢမ်ႇမေႃဝႆႉၸႂ်မဵတ်ႉတႃႇ ပေႃးၼႆ မၼ်းပႆႇတူၵ်းလွၵ်းမၼ်းဝႃႈ။ ၵမ်းၼႆႉသမ်ႉ ႁဝ်းပဵၼ်ၵူၼ်းမႃးယဝ်ႉ ပေႃးၼႆ ယႃႇပေႁႂ်ႈပဵၼ်ၵူၼ်းၽၢၼ်မဵတ်ႉတႃႇ။ ယႃႇပေႁႂ်ႈပဵၼ်ၵူၼ်းၽၢၼ်ၼင်ႇ ၵူၼ်းၽၢၼ်မဵတ်ႉတႃႇ။ ယႃႇပေႁႂ်ႈပဵၼ်ၵူၼ်းဢိုပ်းမဵတ်ႉတႃႇဝႃႈ။ ယႃႇပေႁႂ်ႈပဵၼ်ၵူၼ်းထီႇမဵတ်ႉတႃႇဝႃႈ ၼႃႇ။ ပေႃးဝႃႈဢိုပ်းမဵတ်ႉတႃႇ ပေႃးၼႆၵေႃႈ ၵူၼ်းႁၵ်ႉၵူၼ်းပႅင်းဢေႇ။ ပေႃးဝႃႈၽၢၼ်မဵတ်ႉတႃႇၼႆၵေႃႈ ၵူၼ်းႁၵ်ႉၵူၼ်းပႅင်းဢေႇ။ ပေႃးဝႃႈထီႇမဵတ်ႉတႃႇၼႆၵေႃႈ ၵူၼ်းႁၵ်ႉၵူၼ်းပႅင်းဢေႇ။ ၵွပ်ႈပိူဝ်ႈၼၼ်လႄႈ မွၵ်ႇမၢႆၼိုင်ႈၼႆႉ မွၵ်ႇမဵတ်ႉတႃႇၼႆႉ လူဝ်ႇႁႂ်ႈမၼ်းၵီႈၼႂ်းၸႂ်ၸဝ်ႈၵဝ်ႇတႃႇသေႇ။ ၵွပ်ႈပိူဝ်ႈၼၼ်ၼႆ မဵတ်ႉတႃႇၼႆႉ ၸဝ်ႈၵဝ်ႇတေလႆႈသူင်ႇမဵတ်ႉတႃႇတူဝ်ၸဝ်ႈၵဝ်ႇဢွၼ်တၢင်း၊ လူဝ်ႇႁႂ်ႈတူဝ်ၸႂ်ၸဝ်ႈၵဝ်ႇၵတ်းယဵၼ်။ ဢေႃႈ ၵဝ်ၶႃႈၼႆႉ လႆႈၶၢမ်ႇဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ဢၼ်ၼၼ်ႉ ၸဝ်ႈၵဝ်ႇသူင်ႇမဵတ်ႉတႃႇထိုင်တူဝ်ၸဝ်ႈၵဝ်ႇဢွၼ်တၢင်း။ ႁဝ်းသူင်ႇမဵတ်ႉတႃႇပၼ်ပိူၼ်ႈၵူၺ်း ပႆႇယဝ်ႉဢႃႈ၊ တေလႆႈသူင်ႇမဵတ်ႉတႃႇတႃႇတူဝ်ၸဝ်ႈၵဝ်ႇဢွၼ်တၢင်း။ ၵွပ်ႈပိူဝ်ႈၼၼ် ႁဝ်းသူင်ႇမႅတ်ႉတႃႇၼႆႉၼႆႉ ပေႃးဝႃႈတူဝ်ၸဝ်ႈၵဝ်ႇၵတ်းယဵၼ်ယဝ်ႉၵွၼ်ႇ ဢၼ်ႁဝ်းၶႂ်ႈသူင်ႇပၼ်မႅတ်ႉတႃႇၼၼ်ႉၼႆႉ ႁဝ်းၶႂ်ႈသူင်ႇပၼ်ၽႂ်ၼႆၵေႃႈ မၼ်းတေၵွၼ်ႇၵွႆႈၵတ်းယဵၼ်။ ၵွပ်ႈပိူဝ်ႈၼၼ်လႄႈ မႅတ်ႉတႃႇဢၼ်ဝႃႈၼႆႉၼႆႉ လူဝ်ႇႁႂ်ႈတူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇၵတ်းယဵၼ်ၼၼ်ႉတင်း ႁဝ်းမႃးၶဝ်ႈပၢင်တြႃးၼႆႉၼႆၵေႃႈၼႆႉ ၼႆႉပွင်ႇဝႃႈ ဢဝ်မႅတ်ႉတႃႇၶၢမ်ႇငဝ်ႈပိုၼ်ႉသေလႄႈ လႆႈမႃးဢွၼ်ၵၼ်တႄႇတင်ႈႁဵတ်းပဵၼ်ပၢင်တြႃးဝိပသ်သၼႃႇၼႆႉၼႆႉ ၼႆႉ ယွၼ်ႉပိူဝ်ႈ ၸဝ်ႈသြႃႇလူင်ႁဝ်း ပတၼ်ႇတသႃႇၵရ ၸဝ်ႈသြႃႇလူင်ႁဝ်းသႅင်မိူင်း မီးမႅတ်ႉတႃႇတေႃႇၼိူဝ် တၵႃႇႁဝ်းၶဝ်တင်းမူတ်းတင်းသဵင်ႈ။ ယွၼ်ႉပိူဝ်ႈၸဝ်ႈသြႃႇလူင်ႁဝ်းၶဝ် ၶႂ်ႈႁႂ်ႈယေႃးၵီႇႁဝ်းၶဝ်ၵတ်းယဵၼ်၊ ၶႂ်ႈႁႂ်ႈယေႃးၵီႇႁဝ်းၶဝ်ၶိုၼ်ႈယႂ်ႇ၊ ၶႂ်ႈႁႂ်ႈယေႃးၵီႇႁဝ်းၶဝ် မီးတၢင်းသိူဝ်းၸွမ်းလွင်ႈထမ်ႇမလႄႈ ၼႆႉ ၼၼ်ႉ ပွင်ႇဝႃႈၸဝ်ႈသြႃႇၶဝ်မီးၸႂ်မႅတ်ႉတႃႇ။ ပေႃးဝႃႈၸဝ်ႈသြႃႇၶဝ်မီးၸႂ်မႅတ်ႉတႃႇ ပေႃးၼႆ ပၢင်တြႃးၼႆႉ ၸွင်ႇတေပဵၼ်မႃးလႆႈ၊ ပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးၶဝ်ႈပၢင်တြႃးၼႆႉၼႆၵေႃႈ ၼိုင်ႈ ႁဝ်းလူဝ်ႇလႆႈမီးမႅတ်ႉတႃႇ၊ မႅတ်ႉတႃႇတေႃႇၵၼ်။ မႅတ်ႉတႃႇဢၼ်ဝႃႈၼႆႉၼႆႉ တူဝ်ၸဝ်ႈၵဝ်ႇ လူဝ်ႇလႆႈသူင်ႇပၼ်တူဝ်ၸဝ်ႈၵဝ်ႇ။ တင်းၵမ်းၼႆႉ ယႃႇပေႁႂ်ႈပဵၼ်ၵူၼ်းထီႇမႅတ်ႉတႃႇဢၼ်ဝႃႈ၊ ၵူၼ်းထီႇမႅတ်ႉတႃႇ ၵူၼ်းဢိုပ်းမႅတ်ႉတႃႇ ၵူၼ်းၽၢၼ်မႅတ်ႉတႃႇဢၼ်ဝႃႈၼႆႉ မၼ်းပဵၼ်ၸိူင်ႉၼင်ႇႁိုဝ်ၼႆ ၵူၼ်းမၢင်ၵေႃႉၼႆႉ ႁဝ်းၵေႃႈလႆႈၵႆႉႁၼ်ၼႃႇ။ ယေႃးၵီႇႁဝ်းၶဝ် ႁူႉၵေႃႈဢမ်ႇတွၼ်ႉႁူႉၸၵ်းၵၼ်ၼႆပွၵ်ႈ၊ ႁၼ်ၵေႃႈဢမ်ႇတွၼ်ႉယၢမ်ႈႁၼ်ၵၼ်ၼႆပွၵ်ႈ၊ တိုၵ်ႉမႃးႁႃၺႃးၵၼ်ၵူၺ်းၼႆ ႁၼ်ၼႃႈမၼ်းၵမ်းၼိုင်ႈၵူၺ်းၼႆ ႁမ်ႉပေႃးဝႃႈ ၸိူင်ႉႁိုဝ်ၼႆ ဢလူဝ်ႇၵေႃႈဢမ်ႇတူၺ်းၼႃႈမၼ်းလႆႈ၊ ဢမ်ႇၶႂ်ႈႁၼ်ၼႃႈမၼ်း။ ပေႃးၼၼ်ၼႆ ပွင်ႇဝႃႈပဵၼ်ၵူၼ်းဢိုပ်းမႅတ်ႉတႃႇ ၵူၼ်းၵေႃႉၼၼ်ႉ။ ၸွင်ႇၸႂ်ႈၸႂ်ႈ။ ႁူႉၵေႃႈဢမ်ႇႁူႉၸၵ်းမၼ်းသေပွၵ်ႈ၊ ယၢမ်ႈၵေႃႈဢမ်ႇယၢမ်ႈႁၼ်မၼ်းသေပွၵ်ႈၵူၺ်းၵႃႈ ဢမ်ႇဝႆႉၸႂ်မႅတ်ႉတႃႇလႆႈသေဢိတ်း။ တေဝႃႈမီးတၢင်းၽိတ်းတေႃႇၵၼ်ၼၼ်ႉၼႆၵေႃႈဢမ်ႇမီး။ တေႃႇတေႁၼ်ၼႃႈမၼ်းပွၵ်ႈလဵဝ်ဝႆႉလႄႈ ၸႂ်တေႃးသ ၸႂ်ဢမ်ႇၵျိူၵ်ႈ ၸႂ်ဢမ်ႇလူဝ်ႇၼၼ်ႉ ဢွၵ်ႇမႃးဝႃႈၼႆ။ ၵူၼ်းၵေႃႉၼၼ်ႉ မၼ်းပဵၼ်ဢၼ်ၵူၼ်းၽၢၼ်မႅတ်ႉတႃႇဝႃႈ။ ၵူၼ်းၸိူင်ႉၼၼ်ၵေႃႈ ႁဝ်းယႃႇပေႁႂ်ႈပဵၼ်ဝႃႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇလႆႈမေႃသူင်ႇမႅတ်ႉတႃႇ။ ႁဝ်းမႃးၶဝ်ႈပၢင်တြႃးၼႆႉ သူင်ႇမႅတ်ႉတႃႇတူဝ်ၸဝ်ႈၵဝ်ႇ။ တင်းၵမ်းၼႆႉ ႁဝ်းမႃးၶဝ်ႈပၢင်တြႃးၼႆႉ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ မီးပဵၼ် 700 ပၢႆ။ ပေႃးႁဝ်းဢမ်ႇဢဝ်ၸႂ်မႅတ်ႉတႃႇဝႆႉတေႃႇၵၼ် ပေႃးၼႆၸိုင် လုၵ်ႉဢဝ်တီႈၵုသူဝ်ႇ ၸၢင်ႈပဵၼ်ၼင်ႇၼႆ ၸၢင်ႈပဵၼ်ဢၵုသူဝ်ႇ ၸၢင်ႈပဵၼ်ၼင်ႇ ၸၢင်ႈပဵၼ်ဢၵုသူဝ်ႇ။ ဢလူဝ်ႇ ၵဝ်ၶၢၼ်ႉႁၼ်ၼႃႇၼၢႆးၼၼ်ႉ ၵဝ်ၶၢၼ်ႉၼႃႇၶိင်းၼႆႉ ဢူဝ်း ၵူၼ်းၵေႃႉၼမ်မႃးၼမ် ၶၢၼ်ၸႂ်ၼႃႇ ပေႃးၼၼ်ၼႆ ႁဝ်းမႃးႁဵတ်းၵၢၼ်တြႃး ဢဝ်ပဵၼ်လွင်ႈတြႃးပႅတ်ႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းလူဝ်ႇလႆႈမေႃဝႆႉၸႂ်မႅတ်ႉတႃႇတေႃႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ၊ ယွၼ်ႉပိူဝ်ႈၸဝ်ႈၵဝ်ႇ ႁႂ်ႈပိူၼ်ႈၵတ်းယဵၼ်၊ ယွၼ်ႉပိူဝ်ႈၸဝ်ႈၵဝ်ႇ ႁႂ်ႈပိူၼ်ႈလႆႈၶိုၼ်ႈယႂ်ႇ၊ ယွၼ်ႉပိူဝ်ႈၸဝ်ႈၵဝ်ႇ ႁႂ်ႈပိူၼ်ႈလႆႈမီးတၢင်းသိူဝ်း တၢင်းပျေႃႇ တၢင်းမူၼ်ႈၼႆ ဢၼ်ၼၼ်ႉပဵၼ်ၸႂ်မႅတ်ႉတႃႇ။ ၵွပ်ႈပိူဝ်ႈၼၼ် ၸႂ်မႅတ်ႉတႃႇၼၼ်ႉၼႆႉ မၼ်းပဵၼ်ၸႂ်တႆးၵေႃႉၼႃႇ။ မိူၼ်ၸိူင်ႉၼင်ႇ ႁဝ်းႁၵ်ႉတႆးၵေႃႉၼၼ်ႉ မီးသင်ၵေႃႈ ႁဝ်းၶႂ်ႈယိုၼ်ႈ၊ မီးသင်ၵေႃႈ ႁဝ်းၶႂ်ႈပၼ်၊ မီးသင်ၵေႃႈ ႁဝ်းၶႂ်ႈလဵင်ႉ။ ၵမ်းၼႆႉ ၸႂ်မႅတ်ႉတႃႇၼၼ်ႉၼႆႉ မၼ်းပဵၼ်ၸိူင်ႉၼင်ႇႁိုဝ်၊ ၽႂ်ၶႂ်ႈပဵၼ်ၸိူင်ႉႁိုဝ်ပဵၼ်၊ ၽႂ်ၶႂ်ႈ ဢၵျၢင်ႉဢမ်ႇလီၵေႃႈယဝ်ႉ၊ ဢၵျၢင်ႉမၼ်းဢမ်ႇလီၵေႃႈယဝ်ႉ၊ ဢၼ်ႁဝ်းသူင်ႇမႅတ်ႉတႃႇၼၼ်ႉ ယႃႇပေႁႂ်ႈမၼ်းလူႉၼႆ။ မိူၼ်ၸိူင်ႉၼင်ႇ တႆးၵေႃႉႁဝ်း ႁဝ်းၵႂႃႇၺႃးတႆးၵေႃႉႁဝ်းၼၼ်ႉ တႆးၵေႃႉႁဝ်းၼၼ်ႉ ပဵၼ်ၶီႈလဝ်ႈ ပဵၼ်ၶီႈယႃႈၵေႃႈယဝ်ႉ ဢူၺ်းၵႃႈ ယွၼ်ႉပိူဝ်ႈၸႂ်တႆးၵေႃႉၵၼ် လႆႈႁၵ်ႉၵၼ် လႆႈမိုတ်ႈၵၼ်ဝႆႉလႄႈၼႆ ဢမ်ႇပၼ်မၼ်းလူႉ။ ၸႂ်မႅတ်ႉတႃႇၼႆႉၵေႃႈ ပဵၼ်ၼၼ်ၼေႃႈ၊ မၼ်းလိူၵ်ႈၵေႃႉလဵၵ်ႉ ၵေႃႉယႂ်ႇ ၵေႃႉမႂ်ႇ ၵေႃႉၵဝ်ႇ ၵေႃႉၼုမ်ႇ ၵေႃႉထဝ်ႈ ၵေႃႉၽၢၼ်ၵေႃႈမီး။ ၵွပ်ႈပိူဝ်ႈၼၼ်ၼႆ မွၵ်ႇမႅတ်ႉတႃႇၼႆႉ လူဝ်ႇႁႂ်ႈမၼ်းၵီႈၼႂ်းၸႂ်ႁဝ်းတႃႇသေႇ။ ပေႃးဝႃႈၼၼ်ၵွၼ်ႇ ပေႃးဝႃႈ မွၵ်ႇမႅတ်ႉတႃႇၼႆႉ ၵီႈၼႂ်းၸႂ်ၸဝ်ႈၵဝ်ႇတႃႇသေႇၵွၼ်ႇ မၼ်းၼႆႉ ၸဝ်ႈၵဝ်ႇၵေႃႈ တေလႆႈၵတ်းယဵၼ်။ တွၼ်ႈတႃႇၵူၼ်းႁိမ်းႁွမ်းၸဝ်ႈၵဝ်ႇၵေႃႈ တေလႆႈၵတ်းယဵၼ်။ ၵမ်းၼႆႉ ႁဝ်းပဵၼ်ၵူၼ်းၼႆႉဝႃႈ ယေႃးၵီႇႁဝ်းၶဝ် ႁဝ်းယႃႇပေတူၺ်းဢဝ်တႂ်ႈတႃႁဝ်းၵူၺ်းဝႃႈ၊ ယႃႇပေႁၼ်ဢဝ်တႂ်ႈတႃ သိုဝ်ႈၼႃႈသိုဝ်ႈတႃႁဝ်းၵူၺ်းဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈၸိူင်ႉႁိုဝ်၊ ႁဝ်းတေလႆႈမုင်ႈႁၼ်ထိုင် ၼႂ်းလေႃးၵတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈၼႆႉ ႁဝ်းသူင်ႇမႅတ်ႉတႃႇၼႆႉ သူင်ႇတီႈတူဝ်ၸႂ်ၸဝ်ႈၵဝ်ႇယဝ်ႉ မဝ်ႇၵႃး ၶိုၼ်းသူင်ႇတီႈ ၵူၼ်းႁိမ်းႁွမ်းႁဝ်း လုၵ်ႈလၢင်းၼၢင်းမေးႁဝ်း ပေႃးၼၼ်ၼႆ ၶႂၢၵ်ႈဢွၵ်ႇ ၶႂၢၵ်ႈဢွၵ်ႇၵႂႃႇ သူင်ႇလူဝ်ႇလႆႈဢွၼ်ၵၼ်သူင်ႇမႅတ်ႉတႃႇ ပဵၼ်ၸိူင်ႉၼၼ် သူင်ႇမႅတ်ႉတႃႇ ၽႄမႅတ်ႉတႃႇ ပိုၼ်ၽႄမႅတ်ႉတႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈႁဵတ်းၼၼ်ပၼ်ၵွၼ်ႇၼႆ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ လူဝ်ႇလႆႈမေႃသူင်ႇမႅတ်ႉတႃႇ ဝႆႉမႅတ်ႉတႃႇတေႃႇၵၼ် ပေႃးၼၼ်ၼႆ ထၢတ်ႈတြႃးႁဝ်းၵေႃႈ မၼ်းတေၶိုၼ်ႈမႃး ၵမ်းၼႆႉ ႁဝ်းမႃးၶဝ်ႈပၢင်တြႃးၼႆႉ မိူၼ်ၸိူင်ႉၼင်ႇၸဝ်ႈဝႃႈၵႂႃႇမိူဝ်ႈၵႆႈၼၼ်ႉၼႃႇ ၵူၼ်းသီႇႁူးႁႃႈတၢင်း လုၵ်ႉသီႇႁူးႁႃႈတၢင်းႁေမႃး ဢွၼ်ၵၼ်မႃးၺႃးၸွမ်းၵၼ်မူတ်းမူတ်း မႃးၺႃးတီႈလဵဝ်ၵၼ်။ ၵျွင်းႁဝ်းၼႆႉၵေႃႈ ၵျွင်းၵႂၢင်ႈ ပေႃးပဵၼ်ၵျွင်းၵႅပ်ႈၵႂႃႇ ယေႃးၵီႇႁဝ်းၶဝ်ၼမ်ၼႃႇၼႆ ပေႃးၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမေႃဝႆႉၸႂ်မဵတ်ႉတႃႇတေႃႇၵၼ် ပေႃးၼႆ ၸၢင်ႈပဵၼ်ၸႂ်သင်မႃးလႃႇ၊ ၸၢင်ႈပဵၼ်ၸႂ်တေႃးသမႃး။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈၼႃႇ ယွၼ်ႉပိူဝ်ႈၸဝ်ႈၵဝ်ႇႁေ ၼင်ႇႁိုဝ်ပိူၼ်ႈၵေႃႈ ပေႃးတေဢမ်ႇပဵၼ်ဢၵုသူဝ်ႇ၊ ယွၼ်ႉပိူဝ်ႈပိူၼ်ႈသေ ၸဝ်ႈၵဝ်ႇၵေႃႈ ၼင်ႇႁိုဝ်ပေႃးတေဢမ်ႇပဵၼ်ဢၵုသူဝ်ႇၼၼ်ႉ ထီႉၼိုင်ႈ ႁဝ်းလူဝ်ႇဝႆႉၸႂ်မဵတ်ႉတႃႇတေႃႇၵၼ်။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ပွၵ်ႈဝၢႆႇသၢႆၶိုၼ်းမိူဝ်းၵႂႃႇယဝ်ႉ ႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ ႁဵတ်းၵၢၼ်ဝၢၼ်ႈၵၢၼ်သူၼ် ၵၢၼ်ၵႃႉၵၢၼ်ၶၢႆ ၵၢၼ်ႁိူၼ်းၵၢၼ်ယေးၼႆၵေႃႈ မဵတ်ႉတႃႇၼႆႉ လူဝ်ႇလႆႈဢဝ်မိူဝ်းၸႂ်ႉ ၼႂ်းဝၢၼ်ႈၼႂ်းသူၼ် ၼႂ်းႁိူၼ်းၼႂ်းယေးႁဝ်း။ ႁိူၼ်းၼိုင်ႈလင် ပေႃးဝႃႈၶႂ်ႈႁႂ်ႈမၼ်းၵတ်းယဵၼ် ပေႃးၼႆၸိုင် ယွၼ်ႉပိူဝ်ႈၸဝ်ႈၵဝ်ႇႁေ လုၵ်ႈလၢင်းၼၢင်းမေးၸဝ်ႈၵဝ်ႇ ယႃႇပေႁႂ်ႈလႆႈပဵၼ် လွင်ႈတၢင်းလိူတ်ႇတၢင်းမႆႈ ႁႂ်ႈၶဝ်လႆႈၵတ်းယဵၼ် ႁႂ်ႈၶဝ်လႆႈပျေႃႇလႆႈမူၼ်ႈ လႆႈၶိုၼ်ႈယႂ်ႇမႂ်ႇသုင်။ ပေႃးၼၼ်ၼႆ ပွင်ႇဝႃႈ ႁဝ်းမေႃဝႆႉၸႂ်မဵတ်ႉတႃႇ ၼိူဝ်လုၵ်ႈလၢင်းၼၢင်းမေးႁဝ်း ႁိမ်းႁွမ်းႁဝ်း ဝၢၼ်ႈႁဝ်း မိူင်းႁဝ်း ၼႂ်းပွၵ်ႉၼႂ်းယွမ်ႇႁဝ်း။ ပေႃးဝႃႈႁဝ်းဝႆႉၸႂ်မဵတ်ႉတႃႇတေႃႇၵၼ်ႁဵတ်းၼၼ် ပေႃးၼႆတႄႉ တေၵတ်းၸိုၼ်ႈယဵၼ်ၸႂ်။ ၵမ်းၼႆႉသမ်ႉ ႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ မိူဝ်ႈႁဝ်းသိုဝ်ႉၵေႃႈယဝ်ႉ မိူဝ်ႈႁဝ်းၶၢႆၵေႃႈယဝ်ႉ ႁဝ်းလူဝ်ႇဝႆႉၸႂ်မဵတ်ႉတႃႇ။ မဵတ်ႉတႃႇမၼ်းၼၼ်ႉၼႆႉ မၼ်းၸႂ်ႉလႆႈၵူႈတီႈ၊ မၼ်းဢမ်ႇၸႂ်ႈလႆႈဝႃႈ ၸႂ်ႉၼႂ်းပၢင်တြႃးၼႆႉၵူၺ်း။ မိူဝ်ႈၵႃႉမိူဝ်ႈၶၢႆ မိူဝ်ႈၵႂႃႇမိူဝ်ႈမႃး မိူဝ်ႈႁဵတ်းမိူဝ်ႈသၢင်ႈ မိူဝ်ႈႁၢင်ႈမိူဝ်ႈပွင် ႁဵတ်းၵၢၼ်ႁႆႈၵၢၼ်သူၼ် ၵၢၼ်ၵႃႉၵၢၼ်ၶၢႆ မိူဝ်ႈလႂ်သေဢမ်ႇဝႃႈ ၵႃႉၵႃႉၶၢႆၶၢႆသင်ၵေႃႈယဝ်ႉ တေလႆႈဢဝ်ၸႂ်မဵတ်ႉတႃႇသေ ၵႃႉၵႃႉၶၢႆၶၢႆ ႁဵတ်းသၢင်ႈသင်သေၵေႃႈယဝ်ႉ ႁဝ်းလူဝ်ႇလႆႈဢဝ် တြႃးမဵတ်ႉတႃႇၼႆႉ ႁဵတ်းသၢင်ႈၵႃႉၶၢႆၵႂႃႇ။ ၵွပ်ႈပိူဝ်ႈၼၼ်လႄႈ မွၵ်ႇမၢႆၼိုင်ႈ မွၵ်ႇမဵတ်ႉတႃႇၼႆႉ လူဝ်ႇႁႂ်ႈမၼ်းၵီႈၼႂ်းၸႂ်ႁဝ်းတႃႇသေႇ။ ဢမ်ႇဝႃႈၼႂ်းပၢင်တြႃး ဢမ်ႇဝႃႈၼွၵ်ႈပၢင်တြႃး ဢမ်ႇဝႃႈပွၵ်ႈဝၢႆႇသၢႆၶိုၼ်းမိူဝ်းယူႇသဝ်းၵႂႃႇတီႈႁိူၼ်းတီႈယေး။ ၵႃႈပၢၼ်မိူဝ်ႈလဵဝ်ၼႆႉၼႆႉ မၼ်းပဵၼ်ၵႃႈပၢၼ်သင်လႃႇ၊ ၵႃႈပၢၼ်ဢၼ်ႁူၼ်လင်ၶိုၼ်းၼႃႇ ယေႃးၵီႇႁဝ်းၶဝ်ဝႃႈ။ ဢီႈသင်ႁူၼ်လင်လႃႇ၊ ဢသၢၵ်ႈႁူၼ်လင်တႄႉတႄႉၼႃႇ။ ဢသၢၵ်ႈၵေႃႈ ပွတ်းၵႂႃႇတီႈထၢတ်ႈမဵတ်ႉတႃႇၼႆႉၵေႃႈ ဢေႇမႃး၊ ၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းႁၢႆႉ လိူင်ႇမႃးၼမ်ၼႃႇ၊ ၵူၼ်းလိူင်ႇ ၵူၼ်းႁၢႆႉ လိူင်ႇၸိူင်ႉၼမ်မႃး လိူင်ႇမႃးၼႃႇၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမေႃဝႆႉမဵတ်ႉတႃႇတေႃႇၵၼ်၊ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမေႃႁၵ်ႉႁွမ်ၵၼ်၊ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၵူၼ်းၸၢဝ်းၶိူဝ်းၼိုင်ႈလႄႈၸၢဝ်းၶိူဝ်းၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ ယွၼ်ႉပိူဝ်ႈဢမ်ႇဝႆႉၸႂ်မဵတ်ႉတႃႇတေႃႇၵၼ် ဝႆႉယၢၼ်ႇၸႃႉပရိၵ်ႈၶၢတ်ႈ ၸႂ်တေႃးသတေႃႇၵၼ်လႄႈၼႆႉ ဝၢၼ်ႈႁဝ်းမိူင်းႁဝ်းၵေႃႈ ၸွင်ႇမၼ်းၵတ်းယဵၼ်တႄႉတႄႉ၊ ၵတ်းယဵၼ်တႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈမဵတ်ႉတႃႇဢေႇမႃး၊ ယွၼ်ႉပိူဝ်ႈပဵၼ်ၵၢပ်ႈဢၼ်ႁူၼ်လင် ဢသၢၵ်ႈၵူၼ်းၼၼ်ႉၼႆႉ တေလဵၵ်ႉၵႂႃႇ လဵၵ်ႉၵႂႃႇ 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 ပွတ်းၵႂႃႇတိၵ်းတိၵ်းၼႃႇ။ လဵၵ်ႉၵႂႃႇပွတ်းၵႂႃႇတိၵ်းတိၵ်း တေႃႇထိုင်ဢသၢၵ်ႈၵေႃႈ တေႃႇထိုင်ဢသၢၵ်ႈ 10 ၶူပ်ႇဢႃႈ။ ၵူၼ်းႁဝ်းဝၢႆးၼႆႉမႃး တေလႆႈယူႇၼႂ်းလေႃးၵႃႉၼႆႉၼႆ ဢသၢၵ်ႈႁဝ်းၼႆႉ တေယၢဝ်းတေႃႇထိုင် 10 ၶူပ်ႇဝႆႉ။ ယွၼ်ႉပိူဝ်ႈလႃႇ ယွၼ်ႉပိူဝ်ႈၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇၼမ်ၼႃႇ၊ ယွၼ်ႉပိူဝ်ႈၵူၼ်းမုၼ်ၵူၼ်းသိၼ်ဢမ်ႇမီးယဝ်ႉလႄႈ ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇၼမ်ၼႃႇ ၵဝ်ဢဝ်မိူဝ်းတၢႆ ၵဝ်ဢဝ်မိူဝ်းတၢႆ မႂ်းဢဝ်ၵဝ်တၢႆ ၵုမ်ႇငွၼ်းၵၼ်ႁဵတ်းလီၵၼ်ၼၼ်ႉၼႃႇ။ ၵူၼ်းၼၼ်ႉၼႆႉၵေႃႈ ဢသၢၵ်ႈပွတ်းၵႂႃႇ ပွတ်းၵႂႃႇ တေႃႇထိုင်ဢသၢၵ်ႈၵေႃႈ တေႃႇထိုင်ဢသၢၵ်ႈ 10 ၶူပ်ႇဢႃႈ။ ဢၼ်ၼၼ်ႉ ႁူၼ်လင်တိၵ်းတိၵ်းၼႃႇ။ ၵႃႈပၢၼ်ယၢမ်းၼႆႉ မိူဝ်ႈလဵဝ်ၼႆႉၼႆႉ ႁဝ်းၼႆႉ ယူႇၼႂ်းသၢၵ်ႈတၢင်းၵႃႈ 75 ၼႃႇ။ 100 ပီယွမ်းလူင်းၵႂႃႇ 1 ပီ၊ 100 ပီယွမ်းလူင်းၵႂႃႇ 1 ပီဢႃႈ ယေႃးၵီႇႁဝ်းၶဝ်ၼႃႇ။ ၼႆႉ မိူဝ်ႈလဵဝ်ႁဝ်းယူႇၼႂ်းသၢၵ်ႈတၢင်း 75 ၼၼ်ႉ ယွမ်းလူင်း ယွမ်းလူင်း ယွမ်းလူင်းၵႂႃႇ တေႃႇထိုင်ဢသၢၵ်ႈ 10 ၶူပ်ႇ။ ယွၼ်ႉပိူဝ်ႈသင်လႄႈ ဢသၢၵ်ႈပွတ်းလႃႇ၊ ယွၼ်ႉပိူဝ်ႈၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇၼမ်ၼႃႇ၊ ယွၼ်ႉပိူဝ်ႈဢမ်ႇမေႃဝႆႉၸႂ်မဵတ်ႉတႃႇတေႃႇၵၼ်၊ ၵဝ်ဢဝ်မႂ်းတၢႆ မႂ်းဢဝ်ၵဝ်တၢႆ ႁဵတ်းလီၵၼ် ၸုမ်းၼိုင်ႈလႄႈၸုမ်းၼိုင်ႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ ဢဝ်ၵၼ်တၢႆၵၼ်ၼႆၼၼ်ႉ ယူႇတိၵ်းတိၵ်းလႄႈ ယွၼ်ႉပိူဝ်ႈထၢတ်ႈမဵတ်ႉတႃႇ မဵတ်ႉတႃႇတြႃး ဢဝ်ႁႅင်ႈဢဝ်ယွတ်ႈပႅတ်ႈလႄႈၼႆႉ ၵူၼ်းၼၼ်ႉၼႆႉၵေႃႈ တေဢသၢၵ်ႈပွတ်းၵႂႃႇတိၵ်းတိၵ်း ႁူၼ်လင် ႁူၼ်လင်ၵႂႃႇတိၵ်းတိၵ်းၼႆ တေႃႇထိုင်ဢသၢၵ်ႈ 10 ၶူပ်ႇ။ ၵမ်းၼၼ်ႉ ပေႃးထိုင်ပၢၼ်ဢသၢၵ်ႈ 10 ၶူပ်ႇမႃးၼႆ တေပဵၼ်ဢသၢၵ်ႈတိုၵ်ႉမီး 10 ၶူပ်ႇ ၵွႆးပဵၼ်ပူႇပဵၼ်ၼၢႆးပိူၼ်ႈ။ ပိူၼ်ႈဝႃႈၸိူင်ႉႁိုဝ် ပေႃးထိုင်ပၢၼ်ၼၼ်ႉမႃးၼႆ ၵူၼ်းၼၼ်ႉၼႆႉ မၼ်းၵေႃႈလဵၵ်ႉၵႂႃႇ တေဢဝ်သင်ႁဵတ်းလၵ်းဢူႇၼႆ ဢဝ်ၽၵ်းလပ်းမိုၼ်းၼႃႇ ၽၵ်းလပ်းမိုၼ်း ၸွင်ႇယၢမ်ႈငိၼ်း။ တေဢဝ်ၽၵ်းလပ်းမိုၼ်းၼၼ်ႉ ႁဵတ်းလၵ်းဢူႇ ႁႂ်ႈၵႆဢူႇဢႃႈ။ ဢဝ်ၽၵ်းလပ်းမိုၼ်း မၢၼ်ႈၶဝ်ဝႃႈ တၢၼ်ႉၸွႆးပိၼ်ႇ ၼႆ ၵႂၢမ်းတႆးဝႃႈ ၽၵ်းလပ်းမိုၼ်းၼႃႇ။ ၽၵ်းလပ်းမိုၼ်းၼၼ်ႉ တေဢဝ်ႁဵတ်းလၵ်းဢူႇ ဢဝ်ႁဵတ်းဢူႇ ဢဝ်လွၼ်ႇသႂ်ႇၼႂ်းဢူႇ ၵႆဝႃႈ။ ၵူၼ်းႁဝ်းၼႆႉ မၼ်းတေၵေႃႉလဵၵ်ႉၵၼ် ၵေႃႉလဵၵ်ႉၵၼ်ၼႆ ဝူၼ်ႉလူၺ်ႈၶၼၢတ်ႈ။ ဢသၢၵ်ႈလဵၵ်ႉၵႂႃႇ လဵၵ်ႉၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ် မိူဝ်ႈၼၼ်ႉၼႆႉ ၵူၼ်းၼႆႉ တူၵ်းၸႂ်မႃး ပေႃးဢသၢၵ်ႈပွတ်းမႃး တေႃႇထိုင် 10 ၶူပ်ႇမႃး တူၵ်းၸႂ်မႃး ဢမ်ႇပဵၼ်ဢဝ်ၼႆ တေဢသၢၵ်ႈပွတ်းၵႂႃႇတိၵ်းတိၵ်းၼႆ ၶဝ်ၶိုၼ်းဝႆႉသတိ ၶိုၼ်းဢွၼ်ၵၼ်ၶတ်းၸႂ်ႁဵတ်းၵၢၼ်လီၵုသူဝ်ႇ လုၵ်ႉဢဝ်တီႈ 10 ၶူပ်ႇ ႁႂ်ႈၶိုၼ်ႈ တူၵ်းၶိုၼ်ႈမႃး 20 ၶူပ်ႇ ဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇမႃး ဝႆႉၸႂ်လီၸႂ်ငၢမ်းတေႃႇၵၼ်မႃး ဢသၢၵ်ႈၼႆႉ ၶိုၼ်းယၢဝ်းမႃးၶိုၼ်း လုၵ်ႉတီႈ 20 ၶူပ်ႇ ၶိုၼ်းပဵၼ် 40 လုၵ်ႉတီႈ 40 ၶိုၼ်းပဵၼ် 80။ ပေႃးဝႃႈဝႆႉၸႂ်လီ ဝႆႉၸႂ်မဵတ်ႉတႃႇတေႃႇၵၼ် ဝႃႈၼႆၵေႃႈ ဢသၢၵ်ႈၵေႃႈတေယၢဝ်းဢႃႈ။ ႁဵတ်းၼၼ် လုၵ်ႉတီႈ 80 ၶိုၼ်းပဵၼ်မႃး 160 ၼၼ်ႉ တူၵ်းၶိုၼ်ႈ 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 တူၵ်းၶိုၼ်ႈမႃးတိၵ်းတိၵ်း။ ၵူၼ်းၼၼ်ႉၼႆႉ တေႃႇထိုင် ဢသင်ႇၶေႇယ ၼႃႇ။ ၼႂ်းလၢတ်ႈၼႄတီႈၵႅပ်ႈ ဢၼ်ၽြႃးပဵၼ်ၸဝ်ႈ ဢရိမိတ်ႉတေႇယ တေပေႃႇၼၼ်ႉၼႃႇ မၼ်းၵပ်းၵၢႆႇလူၺ်ႈၼႆႉဢိတ်းၼိုင်ႈ။ လုၵ်ႉဢဝ်တီႈ 10 ၶူပ်ႇ ပဵၼ် 20 ၶူပ်ႇ 20 ၶူပ်ႇ ၶိုၼ်ႈမႃးပဵၼ် 40 40 ၶိုၼ်ႈပဵၼ် 80 80 ၶိုၼ်ႈပဵၼ် 160 ဢၼ်ၼႆႉ တူၵ်းၶိုၼ်ႈ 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 တိၵ်းတိၵ်း တေႃႇထိုင်ၵႃႈၼႆႉ တေႃႇထိုင် ဢသင်ႇၶေႇယ တေႃႇထိုင်ၵႃႈ တေႃႇထိုင် ဢသင်ႇၶေႇယ။ ဢသင်ႇၶေႇယၼၼ်ႉၼႆ ၽၢႆႇလင်ၼိုင်ႈၼၼ်ႉ သုၼ်ၼႆႉ မီး 140 လုၵ်ႈၼႆၼႃႇ မၼ်းၸင်ႇၼပ်ႉလႆႈဝႃႈ ဢသင်ႇၶေႇယ။ မိူဝ်ႈၼၼ်ႉ လုၵ်ႉတီႈဢသင်ႇၶေႇယ ၶိုၼ်းလူင်း လူင်း တိၵ်းတိၵ်း ၵူၼ်းၼၼ်ႉၼႃႇ ဢသၢၵ်ႈၶိုၼ်းလူင်းထႅင်ႈ။ ပေႃးဝႃႈ ဢသၢၵ်ႈၵူၼ်းႁဝ်း ပၢၼ်တၢၼ်ႇပၢၼ်ၵႃႈၼႃႇ 40,000 ပီဝႃႈ။ လုၵ်ႉတီႈဢသင်ႇၶေႇယ လူင်းမႃးတေႃႇထိုင် 40,000 မိူဝ်ႈၼၼ်ႉ ၽြႃးပဵၼ်ၸဝ်ႈ ဢရိမိတ်ႉတေႇယ ၶဝ်ပႆပေႃႇၼႃႇ၊ ၽြႃးပဵၼ်ၸဝ်ႈ ဢရိမိတ်ႉတေႇယ ၶဝ်ပႆပေႃႇ။ ဝၼ်းၼၼ်ႉၼႆႉ ဝူၼ်ႉတူၺ်းလူး ယေႃးၵီႇႁဝ်းၶဝ် ဢၼ်ႁဝ်းသူးတွင်းဝႃႈ ၶႂ်ႈထူပ်းၽြႃးပဵၼ်ၸဝ်ႈ ၶီႈလၢင်ႉဝၢင်းၶေႃတႅင်ႇ ၵမ်ႈၵေႃႈ ၼွၵ်ႈၵႅဝ်ႈလမ်းသႅင် လွင်ႈတေႁိုင်ႁိုင် လုၵ်ႉဢဝ်တီႈ 10 ၶူပ်ႇ ၶိုၼ်ႈတေႃႇထိုင်ၵႃႈ ဢသင်ႇၶေႇယ၊ လုၵ်ႉဢဝ်ဢသင်ႇၶေႇယ ၶိုၼ်းလူင်းတေႃႇထိုင်ၵႃႈ ဢသၢၵ်ႈ 40,000။ ပေႃးမိူဝ်ႈဢသၢၵ်ႈၵူၼ်းႁဝ်း ယူႇၼႂ်းဢသၢၵ်ႈ 40,000 ၼၼ်ႉၵွၼ်ႇ ၽြႃးပဵၼ်ၸဝ်ႈ ဢရိမိတ်ႉတေႇယ ၵွၼ်ႇပႆပေႃႇ။ မၼ်းတေၸဵဝ်းဢႃႈ မၼ်းတေၼၢၼ်း မၼ်းတေၼၢၼ်း။ ၼႆႉ ၵပ်းၵၢႆႇလူၺ်ႈမဵတ်ႉတႃႇ၊ ပေႃးဝႃႈႁဝ်းဝႆႉမဵတ်ႉတႃႇတေႃႇၵၼ် မေႃဝႆႉမဵတ်ႉတႃႇတေႃႇၵၼ် ပေႃးၼႆၸိုင် ဢသၢၵ်ႈတေပဵၼ်ၼင်ႇ ဢသၢၵ်ႈၵေႃႈတေယၢဝ်း ၵတ်းၵေႃႈတေၵတ်းယဵၼ်။ ဝၢၼ်ႈႁဝ်းမိူင်းႁဝ်း ၼႂ်းၵမ်ႇၽႃႇလူင်ၼႆႉ ၼႃႇ ၵႃႈပၢၼ်ယၢမ်းလဵဝ်ၼႆႉ ၼႂ်းၵမ်ႇၽႃႇလူင်ၼႆႉၼႆႉ ပိၺ်ႇၺႃႇတႄႉမေႃ ၼႃႇ ပိၺ်ႇၺႃႇၼႆႉ ၵူၼ်းႁဝ်းမိူဝ်ႈလဵဝ်ၼႆႉ ၵတ်ႉၶႅၼ်ႇၼႃႇ မေႃၵူႈမဵဝ်း။ ၵူၺ်းၵႃႈ မေႃပိၺ်ႇၺႃႇ ပိၺ်ႇၺႃႇၵတ်ႉၶႅၼ်ႇသေတႃႉ ၽၢႆႇလင်ပိၺ်ႇၺႃႇၼၼ်ႉ ဢမ်ႇမီးမဵတ်ႉတႃႇဝႃႈ ဢမ်ႇမီးသင်။ ပေႃးဝႃႈမီးမဵတ်ႉတႃႇ ပေႃးၼႆ ၸွင်ႇတေၶႂ်ႈဢဝ်ၵၼ်တၢႆဢႃႈ။ ယွၼ်ႉပိူဝ်ႈဢမ်ႇမီးမဵတ်ႉတႃႇလႄႈ ဢဝ်ပိၺ်ႇၺႃႇတိုၵ်းၵၼ်တိၵ်းတိၵ်းဢႃႈ။ ပေႃးၼၼ်ၼႆ ဢၼ်ထိင်းပိၺ်ႇၺႃႇၼႆႉ ပဵၼ်ဢီႈသင်၊ ပဵၼ်မဵတ်ႉတႃႇဝႃႈ ပဵၼ်ဢီႈသင်၊ ပဵၼ်မဵတ်ႉတႃႇ ယေႃးၵီႇႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈၼႆႉ ၶႂ်ႈပဵၼ်ႁိုဝ်ပဵၼ်၊ ၽႂ်ၶႂ်ႈဝႃႈသင်ဝႃႈ၊ ၽႂ်ၶႂ်ႈႁဵတ်းသင်ႁဵတ်း၊ ႁဝ်းလူဝ်ႇလႆႈသူင်ႇမဵတ်ႉတႃႇတႃႇသေႇ။ ပေႃးဝႃႈႁဝ်းသူင်ႇမဵတ်ႉတႃႇ ယိုၼ်ႈမဵတ်ႉတႃႇ ပၼ်မဵတ်ႉတႃႇ ပေႃးၼႆၵေႃႈ ႁဝ်းၼႆႉတေဢမ်ႇပဵၼ်ၵူၼ်းၽၢၼ်မဵတ်ႉတႃႇယဝ်ႉ။ ပေႃးဝႃႈၽၢၼ်မဵတ်ႉတႃႇ ပေႃးၼႆၸိုင် ၵူၼ်းႁဝ်းၼႆႉ ယူႇလၢႆလၢႆၵေႃႈ ပိူၼ်ႈၸင်းဢိူဝ်ႈ ၵူၼ်းၽၢၼ်မဵတ်ႉတႃႇ။ ၵူၼ်းဢိုပ်းမဵတ်ႉတႃႇၵေႃႈ ယူႇလၢႆလၢႆ ပိူၼ်ႈၸင်းဢိူဝ်ႈ။ ၸႂ်ႈၸႂ်ႈ။ ၵွပ်ႈပိူဝ်ႈၼၼ် ယေႃးၵီႇႁဝ်းၶဝ် ၶႂ်ႈပိူၼ်ႈႁၵ်ႉ ၶႂ်ႈပိူၼ်ႈၸင်း။ ပေႃးၶႂ်ႈပိူၼ်ႈႁၵ်ႉႁဝ်းၼႆ ႁဝ်းလူဝ်ႇလႆႈမေႃသူင်ႇမဵတ်ႉတႃႇ၊ လူဝ်ႇလႆႈမေႃယိုၼ်ႈမဵတ်ႉတႃႇ၊ လူဝ်ႇလႆႈမေႃဝႆႉမဵတ်ႉတႃႇ။ ယွၼ်ႉပိူဝ်ႈၸဝ်ႈၵဝ်ႇ ယႃႇပေႁႂ်ႈပိူၼ်ႈလႆႈတုၵ်ႉၶ၊ ယွၼ်ႉပိူဝ်ႈၸဝ်ႈၵဝ်ႇ ယႃႇပေႁႂ်ႈပိူၼ်ႈလႆႈလိူတ်ႇလႆႈမႆႈ၊ ယွၼ်ႉပိူဝ်ႈၸဝ်ႈၵဝ်ႇ ႁႂ်ႈပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင်ဝႃႈ ဢၼ်ၼၼ်ႉပဵၼ်ၸႂ်မဵတ်ႉတႃႇ။ ၵမ်းၼႆႉ မၢႆသွင်ဢႃႈ ၸႂ်ၵရုၼႃႇဝႃႈ။ မွၵ်ႇမၢႆသွင်ၼႆႉ ပဵၼ်မွၵ်ႇၵရုၼႃႇ။ မွၵ်ႇသင်၊ မွၵ်ႇၵရုၼႃႇၼႆႉၼႆႉ ပေႃးဢဝ်ၵႂၢမ်းတႆးဝႃႈ ၵရုၼႃႇၼၼ်ႉၼႆႉ ၸႂ်ဢီးလူ။ ၸႂ်ဢီးသင်၊ ၸႂ်ဢီးလူၼႆႉ ပဵၼ်ၸႂ်ပီႈၸႂ်ၼွင်ႉဢႃႈ။ ၸႂ်ႁင်၊ ပဵၼ်ပီႈၼွင်ႉၵၼ်ၼႆႉ ပေႃးဢမ်ႇမီးလွင်ႈဢီးလူၵၼ် ပေႃးၼႆ မၼ်းပဵၼ်ပိူၼ်ႈၵႂႃႇပႅတ်ႈလႃႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ပဵၼ်ပီႈၼွင်ႉၵၼ် ၽဵၼ်ႈၽဵၼ်ႈၼၼ်ႉ ဢၼ်ၶဝ်ႁၵ်ႉၵၼ်ၼၼ်ႉၼႆ ပီႈဢၢႆႈၵေႃႈ မေႃဢီးလူ ၼွင်ႉယိင်းၼွင်ႉၸၢႆး၊ ၼွင်ႉယိင်းၼွင်ႉၸၢႆးၼႆႉၵေႃႈ မေႃဢီးလူ ပီႈဢၢႆႈပီႈၼၢင်း။ ၵွပ်ႈပိူဝ်ႈၼၼ်လႄႈ ၸႂ်ၵရုၼႃႇ မွၵ်ႇၵရုၼႃႇၼႆႉ ပေႃးဢဝ်ၵႂၢမ်းတႆးႁဝ်းဝႃႈ သိုဝ်ႈသိုဝ်ႈတီႈတႅၵ်ႈမၼ်း မိူၼ်ၼင်ႇႁိုဝ်ၼႆ မိူၼ်ၼင်ႇၸႂ်ပီႈၸႂ်ၼွင်ႉဝႃႈ။ ၸႂ်ႁင်၊ ၸႂ်ပီႈၸႂ်ၼွင်ႉ ၼႆၼႃႇ။ ပေႃးဝႃႈပဵၼ်ပီႈၼွင်ႉၵၼ်ယူႇသေတႃႉ ပေႃးဢမ်ႇမေႃဢီးလူၵၼ်ၼႆ ၵႂၢမ်းတႆးႁဝ်းၵႆႉလႄႇဝႃႈ မႂ်းၼႆႉ ဢမ်ႇမီးၸႂ်ပီႈၸႂ်ၼွင်ႉလူင် ၸွင်ႇဝႃႈဢမ်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ ၸႂ်ၵရုၼႃႇ ၵရုၼႃႇတြႃး မွၵ်ႇၵရုၼႃႇၼၼ်ႉၼႆႉ မၼ်းမိူၼ်ၼင်ႇႁိုဝ် မိူၼ်ၼင်ႇၸႂ်ပီႈၸႂ်ၼွင်ႉ။ ႁဝ်းၵိူတ်ႇႁူမ်ႈတွင်ႉၵၼ်မႃး ပေႃးၼႆ ပီႈဢၢႆႈၵေႃႈ ပေႃးဢမ်ႇမေႃႁၵ်ႉၼွင်ႉယိင်းၼွင်ႉၸၢႆး၊ ၼွင်ႉယိင်းၼွင်ႉၸၢႆးၵေႃႈ ပေႃးဢမ်ႇမေႃႁၵ်ႉပီႈဢၢႆႈပီႈၼၢင်း ပေႃးၼႆ ၸွင်ႇတေၵတ်းယဵၼ်။ ဢၼ်မေႃႁၵ်ႉၵၼ်ဢဝ်ၼၼ်ႉၼႃႇ ပီႈဢၢႆႈ မေႃဢီးလူၼွင်ႉယိင်းၼွင်ႉၸၢႆးၼၼ်ႉၼႃႇ ဝူၼ်ႉဢဝ်တူၺ်းၼၼ်ႉၼႃႇ။ ယေႃးၵီႇႁဝ်းၶဝ် ႁဝ်းၵေႃႈယၢမ်ႈမီးၼွင်ႉယိင်းၼွင်ႉၸၢႆးမႃးၵူႈၵေႃႉ သိုဝ်ႈၽႂ်တၼ်းမၼ်း။ ဢၼ်တေဢမ်ႇယၢမ်ႈမီးၼွင်ႉယိင်းၼွင်ႉၸၢႆးလႄႈ ဢၼ်ပဵၼ်လုၵ်ႈယိင်းၵေႃႉလဵဝ် လုၵ်ႈၸၢႆးၵေႃႉလဵဝ်ၼၼ်ႉတႄႉ တေပဵၼ်ၸိူင်ႉၼၼ်ၵူၺ်း။ ဢၼ်ယၢမ်ႈမီးပီႈဢၢႆႈၼွင်ႉယိင်းၼွင်ႉၸၢႆးၼၼ်ႉၼႆ ဝူၼ်ႉတူၺ်းလူး၊ ႁဝ်းႁၵ်ႉၼိူဝ်ၼွင်ႉႁဝ်း ႁဝ်းႁၵ်ႉပီႈဢၢႆႈႁဝ်း ႁဝ်းႁၵ်ႉၼွင်ႉယိင်းၼွင်ႉၸၢႆးႁဝ်း မၼ်းပဵၼ်ႁိုဝ်ၼႆ ပေႃးၼွင်ႉၸၢႆးႁဝ်းတေထူပ်းၽေး ႁဝ်းမေႃဢီးလူ၊ ပေႃးဢမ်ႇလႆႈၵိၼ် ႁဝ်းမေႃဢီးလူ၊ ပေႃးဢမ်ႇမေႃၼုင်ႈ ႁဝ်းမေႃဢီးလူ။ ၵွပ်ႈပိူဝ်ႈၼၼ် ၸႂ်ၵရုၼႃႇၼႆႉ ပေႃးဢဝ်ၵႂၢမ်းတႆးႁဝ်းဝႃႈ ၽဵၼ်ႈၽဵၼ်ႈ ပဵၼ်ၸႂ်သင်၊ ၸႂ်ပီႈၸႂ်ၼွင်ႉဝႃႈ။ ၸႂ်သင်၊ မဵတ်ႉတႃႇ ႁႂ်ႈပဵၼ်ၸႂ်တႆးၵေႃႉ ႁႃႉ၊ မဵတ်ႉတႃႇ ႁႂ်ႈပဵၼ်ၸႂ်တႆးၵေႃႉ၊ ပေႃးလႆႈၺႃးတႆးၵေႃႉၼႆၵျေႃႇ။ ၵရုၼႃႇ ပဵၼ်ၸႂ်ပီႈၸႂ်ၼွင်ႉ ပီႈၼွင်ႉၵၼ် ပေႃးဝႃႈမေႃႁၵ်ႉၵၼ် ပေႃးၼႆ ၸွင်ႇၵျေႃႇဢမ်ႇၵျေႃႇ၊ ၸွင်ႇၵျႃႉဢမ်ႇၵျႃႉ၊ ၸွင်ႇၵတ်းယဵၼ်ဢမ်ႇၵတ်းယဵၼ်။ ပီႈၼွင်ႉၵၼ် ပေႃးဢမ်ႇမေႃဢီးလူၵၼ် ပေႃးၸင်းၵၼ်ဢုတႃႇသေႇၼႆ ၸွင်ႇတေၵတ်းယဵၼ်ၼေႃႈ၊ ဢမ်ႇၵတ်းယဵၼ်။ ၵွပ်ႈပိူဝ်ႈၼၼ် ၸႂ်ၵရုၼႃႇၼၼ်ႉၼႆႉ ၸႂ်ဢီးလူ လူဝ်ႇလႆႈမေႃဢီးလူၵၼ်ဝႃႈ။ ယေႃးၵီႇႁဝ်းၶဝ် လူဝ်ႇလႆႈမေႃဢီးလူၵၼ်။ ႁဝ်းမႃးၶဝ်ႈပၢင်တြႃးၼႆႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ၸဝ်ႈၼိုင်ႈလႄႈၸဝ်ႈၼိုင်ႈ လူဝ်ႇလႆႈမေႃဢီးလူၵၼ် လူဝ်ႇလႆႈမေႃတူၺ်းထိုင်ၵၼ် လုမ်းလႃးၵၼ်ၼႃႇ။ ဢမ်ႇဝႃႈ ၼႆႉမၼ်းဢမ်ႇၸႂ်ႈၵူၼ်းမိူင်းႁဝ်း ၼႆႉပဵၼ်ၵူၼ်းမိူင်းပိူၼ်ႈ ႁဝ်းဢမ်ႇဝႃႈ ႁဝ်းလူဝ်ႇဝႆႉၸႂ်ပီႈၸႂ်ၼွင်ႉ လူဝ်ႇလႆႈဝႆႉၸႂ်သင်၊ ၸႂ်ပီႈၸႂ်ၼွင်ႉၼႆႉၵေႃႈ ႁဝ်းမႃးၽုၺ်ႇပၢင်တြႃး ၸဝ်ႈသြႃႇၶဝ် ဢၼ်ႁူဝ်ၽုၺ်ႇပၢင်တြႃးၼႆႉ ပေႃးဢမ်ႇမီးၸႂ်ပီႈၸႂ်ၼွင်ႉ ၸႂ်ၵရုၼႃႇၼၼ်ႉၼႆၵေႃႈ ၸွင်ႇတေပဵၼ်လႆႈပၢင်တြႃး၊ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸဝ်ႈသြႃႇၶဝ် မီးၸႂ်ပီႈၸႂ်ၼွင်ႉ ၸႂ်ၵရုၼႃႇ ၼိူဝ်သူၵဝ်ႁဝ်းႁႃးလႄႈၼႆ ပၢင်တြႃးၼႆႉ ၸင်ႇၵွႆႈပဵၼ်မႃးၼႆ။ ၵွပ်ႈပိူဝ်ႈၼၼ် ႁဝ်းမႃးၶဝ်ႈပၢင်တြႃးၼႆႉၼႆၵေႃႈ လႆႈမီးၸႂ်ၵရုၼႃႇ ၶုၼ်သၢင်ၶဝ်ၼႆႉၼႆ ၸႂ်မဵတ်ႉတႃႇၵေႃႈၶဝ်မီး ၸႂ်ၵရုၼႃႇ မေႃဢီးလူပိူၼ်ႈၵေႃႈ ၶဝ်မေႃဢီးလူ။ ၵွပ်ႈပိူဝ်ႈၼၼ် ႁဝ်းမႃးၶဝ်ႈပၢင်တြႃးၼႆႉ ႁႂ်ႈမၼ်းပေႃးမိူၼ်တီႈႁိူၼ်းတီႈယၢဝ်း တၢင်းၵိၼ်တၢင်းယမ်ႉ တီႈၼွၼ်း တီႈယူႇတီႈၼွၼ်း တဵမ်တီႈၵႂႃႇတီႈပႆ တီႈႁဵတ်းတီႈသၢင်ႈ တီႈဢၢင်ႈတီႈမွင် တီႈပွင် တင်းမူတ်းတင်းသဵင်ႈ တီႈၼင်ႈ တင်းမူတ်းတင်းသဵင်ႈ ႁႂ်ႈမၼ်းပေႃးမိူၼ်ၸႂ်ႁဝ်း ၸွင်ႇတေမီး မီး။ ၵွပ်ႈပိူဝ်ႈၼၼ်လႄႈၼႃႇ ႁဝ်းယႃႇပေသွၼ်ႇတႃႇတူဝ်ၸဝ်ႈၵဝ်ႇၵေႃႉလဵဝ်ၵူၺ်း၊ ႁဝ်းလူဝ်ႇလႆႈသွၼ်ႇတႃႇၵူၼ်းႁိမ်းႁွမ်းႁဝ်း လူဝ်ႇလႆႈမေႃဢီးလူၵၼ်။ ႁဝ်းမႃးၺႃးၵၼ်ၼႂ်းပၢင်တြႃးၼႆႉ ပဵၼ်ပီႈၼွင်ႉၵၼ်ယဝ်ႉ၊ ပီႈၼွင်ႉထမ်ႇမ ပီႈၼွင်ႉတြႃးၵၼ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းမႃးၶဝ်ႈပၢင်တြႃး ႁဝ်းမႃးထွမ်ႇတြႃး ႁဝ်းမႃးႁဵတ်းၵၢၼ် ဝေႇယႃႇဝိတ်ႉၸ ႁဵတ်းၵၢၼ်လီ တႃႇၼ သီႇလ ၽႃႇဝၼႃႇ ၵၢၼ်လီ ဝေႇယႃႇဝိတ်ႉၸ ၸိူဝ်းၼႆႉ တင်းမူတ်းတင်းသဵင်ႈ ႁဝ်းတေလႆႈဝႆႉၸႂ်သင်၊ တေလႆႈဝႆႉၸႂ်ပီႈၸႂ်ၼွင်ႉဝႃႈ။ ၸႂ်သင်၊ ၸႂ်ပီႈၸႂ်ၼွင်ႉ။ ႁဝ်းမႃးဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇ တင်းမူတ်းတင်းသဵင်ႈၼႆႉ လူဝ်ႇလႆႈဝႆႉၸႂ်တႆးၵေႃႉ လူဝ်ႇလႆႈဝႆႉၸႂ်ပီႈၸႂ်ၼွင်ႉ ဝႃႈၼၼ်ၼႆ ပၢင်တြႃးႁဝ်းၼႆႉၵေႃႈ တေၶိုၼ်ႈယႂ်ႇမႂ်ႇသုင်၊ ဝၢၼ်ႈႁဝ်းမိူင်းႁဝ်းၼႆႉၵေႃႈ တေလႆႈၵတ်းယဵၼ်။ ၵွပ်ႈပိူဝ်ႈၼၼ် ဝၢၼ်ႈႁဝ်းမိူင်းႁဝ်း ဢမ်ႇလႆႈၵတ်းယဵၼ် ပဵၼ်သိုၵ်းပဵၼ်ၽိုၼ်းပဵၼ်ၾႆးၼၼ်ႉၼႆႉ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈႁဝ်းၼင်ႇၵၼ် ဢမ်ႇမေႃဝႆႉၸႂ်ပီႈၸႂ်ၼွင်ႉတေႃႇၵၼ်ဝႃႈ။ ၸႂ်ႈဢမ်ႇၸႂ်ႈ။ ၵူၼ်းႁိူၼ်းလဵဝ်ၵၼ် ပေႃးဢမ်ႇဝႆႉၸႂ်ပီႈၸႂ်ၼွင်ႉတေႃႇၵၼ်ၼႆၵေႃႈ ၸွင်ႇတေၵတ်းယဵၼ်။ ၵူၼ်းပွၵ်ႉလဵဝ်ၵၼ် ပေႃးဢမ်ႇဝႆႉၸႂ်ပီႈၸႂ်ၼွင်ႉတေႃႇၵၼ် ၸွင်ႇတေၵတ်းယဵၼ်။ ၵူၼ်းဝၢၼ်ႈလဵဝ်ၵၼ် မိူင်းလဵဝ်ၵၼ်ၵေႃႈ ပေႃးဢမ်ႇဝႆႉၸႂ်ပီႈၸႂ်ၼွင်ႉတေႃႇၵၼ်ၼႆ ၸွင်ႇတေၵတ်းယဵၼ်ၼေႃႈ။ ဢမ်ႇၵတ်းယဵၼ်။ ပၢၼ်ၵူႈပွၵ်ႈ ပၢၼ်ၸဝ်ႈၾႃႉႁဝ်းၶဝ် ၶဝ်မေႃဝႆႉၸႂ်ပီႈၸႂ်ၼွင်ႉတေႃႇၵၼ်ၼႃႇ။ ယွၼ်ႉပိူဝ်ႈၼၼ် ၶဝ် လုၵ်ႈယိင်းၸဝ်ႈၾႃႉမိူင်းၼိုင်ႈ ၶိုၼ်းမႃးဢဝ်မိူင်းၼိုင်ႈ၊ လုၵ်ႈၸၢႆးၸဝ်ႈၾႃႉမိူင်းၼိုင်ႈ ၶိုၼ်းၵႂႃႇဢဝ်ၸဝ်ႈၾႃႉထႅင်ႈ လုၵ်ႈယိင်းၸဝ်ႈၾႃႉထႅင်ႈမိူင်းၼိုင်ႈ။ ၶဝ်ဝႃႈႁိုဝ်ၼႆ လၢႆးၶဝ်ႁွင်ႉ ၶဝ်ဝႃႈ ၾႃႉပီႈမိူင်းၼွင်ႉၼႆဝႃႈ။ ဝႃႈ ၾႃႉပီႈမိူင်းၼွင်ႉ ၶိူဝ်းၸဝ်ႈၾႃႉၶဝ်ၼႆႉ ပေႃးၵႂႃႇၶႆႈၼႆၼႃႇ ၶဝ်ပဵၼ်ပီႈၼွင်ႉၵၼ်မူတ်းဢႃႉၼႃႇ။ ၸဝ်ႈၾႃႉမိူင်းယႂ် ၸဝ်ႈၾႃႉသႅၼ်ဝီ ၸဝ်ႈၾႃႉလၢႆးၶႃႈ ၸဝ်ႈၾႃႉမိူင်းၼၢႆးၼႆၵေႃႈ ပေႃးၵႂႃႇၶႆႈၼႆပဵၼ် ၶဝ်ပဵၼ်ၵွင်ႉၵၢႆႇၵၼ်ၵႂႃႇပဵၼ်မူတ်းၼႆ။ ၼၼ်ႉၶဝ်ဝႆႉၸႂ်ပီႈၸႂ်ၼွင်ႉတေႃႇၵၼ်ၼႃႇ။ ၼႆၼႆၵေႃႈ ႁဝ်း ႁဝ်းယူႇတီႈလႂ်သေမႃးဝႃႈ ႁဝ်းႁဵတ်းသင်သေမႃးဝႃႈ ႁဝ်းၵႃႉၵႃႉၶၢႆၶၢႆ မိူဝ်ႈၵႃႉမိူဝ်ႈၶၢႆၵေႃႈ လူဝ်ႇလႆႈဝႆႉၸႂ်ပီႈၸႂ်ၼွင်ႉတေႃႇၵၼ်။ မိူဝ်ႈၵိၼ်မိူဝ်ႈယမ်ႉ မိူဝ်ႈၵႂႃႇမိူဝ်ႈပႆ မိူဝ်ႈယူႇတီႈႁိူၼ်း မိူဝ်ႈယူႇတီႈၵျွင်း ႁဵတ်းၵၢၼ်တြႃး ၶဝ်ႈပၢင်တြႃး ဢမ်ႇၸႂ်ႈဝႃႈ မိူဝ်ႈၶဝ်ႈပၢင်တြႃးၼႆႉ ဢွၵ်ႇမိူဝ်းၵႂႃႇၵေႃႈ လူဝ်ႇလႆႈမီးၸႂ် လူဝ်ႇလႆႈမီးၸႂ်ပီႈၸႂ်ၼွင်ႉတေႃႇၵၼ်။ ၸႂ်ပီႈၸႂ်ၼွင်ႉဢၼ်ဝႃႈၼႆႉ ပဵၼ်ၸႂ်ႁၢင်ႈဢႃႈ ၸႂ်ဢီးလူၵၼ်ဝႃႈ ၸႂ်ႁၢင်ႈ ၸႂ်ဢီးလူၵၼ်ၼႃႇ။ မိူၼ်ၸိူင်ႉၼင်ႇၼွင်ႉႁဝ်း ပႆလူင်းၵႂႃႇ ဢၼ်ၵႂႃႇလူမ်ႉၼႆ ၸွင်ႇႁဝ်းတေတိၼ်ထိပ်ႇၸွမ်း။ ပေႃးၼွင်ႉႁဝ်းလူမ်ႉၼႆ ဢလူဝ်း ဢၢႆႈၼွင်ႉဢိူၺ်း လုၵ်ႉဢိူၺ်း ဢၢႆႈၼွင်ႉဢိူၺ်း လုၵ်ႉဢိူၺ်းၼႆ ႁဝ်းၵႂႃႇႁွပ်ႇဢဝ်ၵမ်းလဵဝ် ႁဝ်းဢီးလူၼွင်ႉႁဝ်း။ ႁဝ်းလူဝ်ႇဝႆႉၸႂ်မဵဝ်းၼၼ်ႉဝႃႈ ၼႃႇ။ ၵူၼ်းႁိူၼ်းလဵဝ်ၵၼ် ၵူၼ်းဝၢၼ်ႈလဵဝ်ၵၼ် ၵူၼ်းပွၵ်ႉလဵဝ်ၵၼ် လူဝ်ႇလႆႈမီးၸႂ်ၵရုၼႃႇတေႃႇၵၼ်။ မွၵ်ႇမၢႆသွင်ၼႆႉ မွၵ်ႇၵရုၼႃႇ ႁႂ်ႈမီးၸႂ်ပီႈၸႂ်ၼွင်ႉတေႃႇၵၼ်။ ၵမ်းၼႆႉ မွၵ်ႇမၢႆသၢမ်ဝႃႈ မွၵ်ႇမၢႆသၢမ်ၼႆႉ ပဵၼ်ဢီႈသင် မုတိတႃႇဝႃႈ ၸႂ်ႁၢင်ႈၼႆ ၸႂ်မုတိတႃႇ။ မုတိတႃႇ ဢၼ်ဝႃႈၼၼ်ႉၼႆႉ ပဵၼ်ၸႂ်မေႃႁူမ်ၸူမ်းဢႃႈ။ ၸႂ်ႁၢင်ႈ ၸႂ်မေႃႁူမ်ၸူမ်းဝႃႈ ၼၼ်ႉပဵၼ်ၸႂ်ႁၢင်ႈဢႃႈ။ မၼ်းမိူၼ်သြႃႇသမႃးႁဝ်း ၼႃႇ ပဵၼ်ၸႂ်သြႃႇႁဝ်း။ ႁိုဝ်လႄႈဝႃႈၼၼ်ၼႃႇ ႁဝ်းယၢမ်ႈပဵၼ်တပႄးပိူၼ်ႈမႃး ၼႃႇ ယၢမ်ႈပဵၼ်တပႄးပိူၼ်ႈမႃး။ ပေႃးဝႃႈႁဝ်းဢွင်ႇလိၵ်ႈဢွင်ႇလၢႆးယဝ်ႉၼႆ ပေႃးဝႃႈသြႃႇႁဝ်းၼၼ်ႉ ၶူးသွၼ်ႁဝ်း မေႃသွၼ်ႁဝ်း ပေႃးဝႃႈၶဝ်လႆႈငိၼ်းဝႃႈ ႁဝ်းၼႆႉလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈၶိုၼ်ႈယႂ်ႇမႂ်ႇသုင်ဢိူဝ်ႈၼႆ ဢၼ်ပဵၼ်သြႃႇသမႃးၸဝ်ႈၵျေးၸူးၼၼ်ႉ ၸူမ်းၸွမ်းႁဝ်း ဢေႃႈ ၸႂ်ႈဢမ်ႇၸႂ်ႈ။ ၼႂ်းၼႆႉၼႃႇ ဢၼ်ယၢမ်ႈပဵၼ်သြႃႇမႃးပိူၼ်ႈ ဢၼ်ယၢမ်ႈယူတ်းယၢမ်ႈယႃပိူၼ်ႈ ဢၼ်ယၢမ်ႈတူၺ်းထိုင်ပိူၼ်ႈ လုမ်းလႃးပိူၼ်ႈ ဢၼ်ယၢမ်ႈပဵၼ်သြႃႇပိူၼ်ႈမႃး ပႃးမႃးတင်းၼမ် မီးတင်းၼမ်ဢႃႈ။ ထၢမ်တူၺ်းလႃႈ ၸႂ်ၶဝ်ၼၼ်ႉၼႃႇ ပေႃးလႆႈငိၼ်းၶၢဝ်ႇဝႃႈ တပႄးၸဝ်ႈၵဝ်ႇ ပဵၼ်သထေးလူင်ဝႃႈဢေႈၼႆ ၸႂ်ၼၼ်ႉတေပဵၼ်ၸႂ်ၼၼ်ႉ ပဵၼ်ၸႂ်ၸူမ်းဢႃႈ။ ပဵၼ်ၸႂ်ႁင် ၸႂ်ၸူမ်းဢႃႈ။ သြႃႇၼႆႉ ၸူမ်းၸွမ်းတပႄးတႃႇသေႇၼႃႇ။ ပေႃးတပႄးတုၵ်ႉၶၼႆ ပဵၼ်ၸႂ်ဢမ်ႇလီၸွမ်း။ ပေႃးဝႃႈတပႄးလႆႈၶိုၼ်ႈယႂ်ႇမႂ်ႇသုင် လႆႈၵတ်းလႆႈယဵၼ် ပဵၼ်သထေးလူင်ဢႃႈ ပေႃးၼႆ ဢၼ်ပဵၼ်သြႃႇၼၼ်ႉ ၸွင်ႇမၼ်းတေၸူမ်းၸွမ်း ၸူမ်းၸွမ်း။ ၵွပ်ႈပိူဝ်ႈၼၼ် ၸႂ်မုတိတႃႇၼႆႉၼႆ မိူၼ်ၼင်ႇၸႂ် မိူၼ်ၼင်ႇၸႂ်သြႃႇၸူမ်းၸွမ်းတပႄးဝႃႈ ၸႂ်မုတိတႃႇၼႆႉ။ ၼႆၵေႃႈ ႁဝ်းလူဝ်ႇလႆႈမေႃႁူမ်ၸူမ်းတေႃႇၵၼ်ၼေႃႈ ၼႃႇ လူဝ်ႇလႆႈမေႃႁူမ်ၸူမ်းတေႃႇၵၼ် ယႃႇပေဝႆႉၸႂ်သူၺ်ႇၼိင်ႈပႅင်းၸင်းၵၼ်ဝႃႈ။ ဢၼ်ၼၼ်ႉၼႆႉ မၼ်းဢယေးယႂ်ႇၼႃႇ ၼႂ်းလေႃးၵၶူင်းၵၢင်လူင်ၼႃႇ။ ဢၼ်ၵဝ်ဢမ်ႇၼႃႇလူဝ်ႇမႂ်း မႂ်းဢမ်ႇၼႃႇလူဝ်ႇၵဝ် ၵဝ်ၸင်းမႂ်း မႂ်းဢမ်ႇၼႃႇလူဝ်ႇၵဝ် ၵဝ်ၸင်းမႂ်း မႂ်းၸင်းၵဝ် ၵဝ်ၶႂ်ႈႁဵတ်းလီမႂ်း မႂ်းၶႂ်ႈႁဵတ်းလီၵဝ်။ ပေႃးဝႃႈပိူၼ်ႈလႆႈလီလႆႈပဵၼ် လႆႈၶိုၼ်ႈယႂ်ႇမႂ်ႇသုင်လိူဝ်ႁဝ်း ပိူၼ်ႈမၢၵ်ႈမီးလီပဵၼ်လိူဝ်ႁဝ်း ႁဝ်းဢမ်ႇဝႆႉၸႂ်ဢမ်ႇၼႃႇလူဝ်ႇ ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ မၼ်းမေႃဝႆႉၸႂ်ႁူမ်ၸူမ်း ဢမ်ႇမေႃဝႆႉၸႂ်သြႃႇဝႃႈ။ ပေႃးဝႃႈၶႂ်ႈပဵၼ်သြႃႇပိူၼ်ႈ တေလႆႈဝႆႉၸႂ်ႁင် တေလႆႈဝႆႉၸႂ်မေႃႁူမ်ၸူမ်းဝႃႈ။ ၸႂ်ႁင် ၸႂ်ႁူမ်ၸူမ်း ပဵၼ်ၶူးသွၼ်ပိူၼ်ႈ သြႃႇသမႃးပိူၼ်ႈၼႃႇ ၶဝ်မေႃႁူမ်ၸူမ်းတပႄးၼႃႇ။ ၵွပ်ႈပိူဝ်ႈၼၼ်လႄႈၼႃႇ ၼိူဝ်တူဝ်ၸဝ်ႈၵဝ်ႇၵေႃႈ ၸဝ်ႈၵဝ်ႇလူဝ်ႇလႆႈမေႃႁူမ်ၸူမ်းဢႃႈ။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် မႃးၶဝ်ႈပၢင်တြႃး မိုဝ်ႉတၼ်းဝၼ်းမိူဝ်ႈၼႆႉ ၽႂ်ၶႂ်ႈယွင်ႈႁဝ်း ဢမ်ႇယွင်ႈႁဝ်းၵေႃႈယဝ်ႉ ၸဝ်ႈၵဝ်ႇလူဝ်ႇလႆႈယွင်ႈၸဝ်ႈၵဝ်ႇ။ ၽႂ်ၶႂ်ႈၸူမ်းႁဝ်း ဢမ်ႇၸူမ်းႁဝ်းၵေႃႈယဝ်ႉ ၸဝ်ႈၵဝ်ႇလူဝ်ႇလႆႈၸူမ်းၸဝ်ႈၵဝ်ႇၶိုၼ်းၼႃႇ။ ၼႃႇ ၶဵၼ်ဢၼ်ဝႃႈၼႆႉ ၶဵၼ်တၢင်းၼွၵ်ႈၼၼ်ႉ မၼ်းတေမႃးမိူဝ်ႈလႂ်ၼႆ ႁဝ်းဢမ်ႇလၢမ်းလႆႈ။ ၶဵၼ်ၼႂ်းၸႂ်ၼၼ်ႉၼႆႉ မၼ်းၸၢင်ႈပေႃႇပဵၼ်မႃးတႃႇသေႇၼႃႇ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းမႃးၶဝ်ႈပၢင်တြႃးၼႆႉ ၽႂ်ၶႂ်ႈၸူမ်းၸူမ်း ၸူမ်းၸူမ်းၵေႃႈယဝ်ႉ ၸဝ်ႈၵဝ်ႇလူဝ်ႇလႆႈမေႃၸူမ်းၸဝ်ႈၵဝ်ႇ။ လူဝ်ႇလႆႈႁဵတ်းသင် လူဝ်ႇလႆႈမေႃၸူမ်းၼႃႇ။ ဢေႃႈ ၵဝ်လႆႈမႃးၶဝ်ႈပၢင်တြႃးၼႆႉ ၵဝ်လႆႈမႃးထွမ်ႇတြႃးၼႆႉ ၵဝ်လႆႈမႃးယူႇၼႂ်းသိၼ် ၵိၼ်ၼႂ်းထမ်းၼႆႉ တႃႇလီၸူမ်းလႆႈၼႆ ႁဝ်းလူဝ်ႇဝႆႉၸႂ်မုတိတႃႇတေႃႇတူဝ်ၸဝ်ႈၵဝ်ႇဢွၼ်တၢင်းဝႃႈ ၼႃႇ။ လူဝ်ႇလႆႈမေႃၸူမ်းတူဝ်ၸဝ်ႈၵဝ်ႇဢွၼ်တၢင်းဝႃႈ။ ၼိူဝ်လုၵ်ႈလၢင်းၼၢင်းမေးႁဝ်းၵေႃႈ ႁဝ်းလူဝ်ႇလႆႈမေႃၸူမ်းဢႃႈ။ ၵူၼ်းႁဝ်းၵမ်ႈၼမ်ၼမ် မိူၼ်ၸိူင်ႉၼင်ႇ လုၵ်ႈလၢင်းႁဝ်း ၵႂႃႇသွၼ်လိၵ်ႈသွၼ်လၢႆးမႃး ဢွင်ႇလိၵ်ႈမႃးၼႆ ၵၼ်ႉမႃးၼႄႁဝ်းမႃး လုၵ်ႈဢွၼ်ႇၸိူဝ်းၼႆႉ သုၵ်ႉသၵ်ႉၼႃႇ ယႃႇပေမႃးၼႄၵဝ် ၵဝ်ၶၢၼ်ႉတူၺ်းၼႆ။ လုၵ်ႈဢွၼ်ႇဢၼ်မႃးၼႄၼၼ်ႉၼႆႉ ပဵၼ်ၸႂ်ဢမ်ႇလီၵႂႃႇၵမ်းလဵဝ်။ ပဵၼ်ႁိုဝ်ၵေႃႈယဝ်ႉ လုၵ်ႈလၢင်းႁဝ်း လူဝ်ႇလႆႈမေႃႁူမ်ၸူမ်းၸွမ်း။ လုၵ်ႈလၢင်းၼၢင်းမေးႁဝ်း ႁဝ်းလူဝ်ႇလႆႈမေႃႁူမ်ၸူမ်းၸွမ်းၼႃႇ။ ၼႆ လုၵ်ႈႁဝ်းလၢင်းႁဝ်း ပေႃးဝႃႈႁဝ်းဢမ်ႇႁူမ်ၸူမ်းၸွမ်း ပေႃးဝႃႈဢမ်ႇဝႆႉမေႃမုတိတႃႇၸွမ်း ပေႃးၼႆ လုၵ်ႈႁဝ်းၵေႃႈ ၸၢင်ႈပဵၼ်လုၵ်ႈပိူၼ်ႈ ၸၢင်ႈပဵၼ်ၶဵၼ်သႂ်ႇႁဝ်းၶိုၼ်း။ ႁဝ်းလူဝ်ႇလႆႈမေႃႁူမ်ၸူမ်းၸွမ်း ၸႂ်မုတိတႃႇၼႆ မွၵ်ႇမုတိတႃႇၼၼ်ႉၼႆၵေႃႈ လူဝ်ႇႁႂ်ႈမၼ်းၵီႈၼႂ်းၸႂ်ႁဝ်းတႃႇသေႇ။ ဢၼ်ၼႆႉႁူမ်ၸူမ်း ၸႂ်သူၺ်ႈၼိင်ႈပႅင်းၸင်း ဢၼ်ယႃႉပႅတ်ႈၸႂ်သူၺ်ႈၼိင်ႈပႅင်းၸင်းၼႆႉ ပဵၼ်ၸႂ်ဢၼ်လႃႇ ပဵၼ်ၸႂ်မုတိတႃႇ။ ၵွပ်ႈပိူဝ်ႈၼၼ် ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈၶိုၼ်ႈယႂ်ႇမႂ်ႇသုင် လႆႈမၢၵ်ႈမီးလီပဵၼ်ၼၼ်ႉၼႃႇ ႁဝ်းလူဝ်ႇလႆႈႁဵတ်းသင် ႁဝ်းလူဝ်ႇလႆႈႁူမ်ၸူမ်းၸွမ်း။ ပေႃးဢဝ်ၵႂၢမ်းတႆးႁဝ်းဝႃႈ ႁဝ်းလူဝ်ႇလႆႈသႃႇထုၸွမ်း။ သႃႇထုဢၼ်ဝႃႈၼႆႉ ပွင်ႇဝႃႈႁႃႉ ပွင်ႇဝႃႈ လီယဝ်ႉ လီယဝ်ႉၼႆ။ ႁဝ်းလူဝ်ႇလႆႈသႃႇထုၸွမ်း ႁူမ်ၸူမ်းၸွမ်း။ ပေႃးႁဝ်းႁူမ်ၸူမ်းၸွမ်းပိူၼ်ႈ ပိူၼ်ႈႁဵတ်းၵၢၼ်လီၵုသူဝ်ႇ ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ်ၼႆ ႁဝ်းႁူမ်ၸူမ်းၸွမ်း ပေႃးၼႆ ၸွင်ႇႁဝ်းတေယွမ်းသင် ဢၼ်တိူဝ်ႉႁဝ်းတေမီးသင် ဢၼ်တေတိူဝ်ႉၶိူၵ်ႈႁဝ်း ဢၼ်ႁဝ်းတေယုပ်ႈယွမ်း မၼ်းမီးသင် ႁဝ်းတေလႆႈၵုသူဝ်ႇ ႁဝ်းတေပဵၼ်ၵုသူဝ်ႇၸွမ်း။ ႁဝ်းမႃးၶဝ်ႈပၢင်တြႃးၼႆႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ၸဝ်ႈၼိုင်ႈလႄႈၸဝ်ႈၼိုင်ႈ ႁဝ်းလူဝ်ႇလႆႈမေႃႁူမ်ၸူမ်းၵၼ်။ ဢေႃႈ မၼ်းမႃးၶဝ်ႈပၢင်တြႃး တႃႇလီႁူမ်ၸူမ်းၼႃႇ ၵဝ်ၵေႃႈမႃးၶဝ်ႈပၢင်တြႃးၼႆႉ မၼ်းၵေႃႈတေၸူမ်းၸွမ်းၵဝ် ၼႆၼႆႉ ႁဝ်းလူဝ်ႇလႆႈမေႃႁူမ်ၸူမ်း။ ၵမ်းၼႆႉ ႁဝ်းႁဵတ်းၵၢၼ်လေႃးၵီႇၵေႃႈ ႁဝ်းလူဝ်ႇလႆႈမေႃဝႆႉၸႂ်မုတိတႃႇ။ ၵၢၼ်ၵႃႉၵၢၼ်ၶၢႆ ၵၢၼ်ႁဵတ်းတူင်ႇဝူင်းၵူၼ်း ၵၢၼ်ၵူႈၸိူဝ်ႉၵူႈလွင်ႈ တင်းမူတ်းတင်းသဵင်ႈဢႃႈ ၼႃႇ ၼိူဝ်လုၵ်ႈလၢင်းၼၢင်းမေးႁဝ်း ၼိူဝ်တပႄးတပၢၼ်းႁဝ်း ၼိူဝ်လုၵ်ႈလဵင်ႉႁဝ်း ႁဝ်းလူဝ်ႇလႆႈမေႃႁူမ်ၸူမ်း။ ၼိူဝ်ၵူၼ်းမႃးသိုဝ်ႉႁဝ်းၵေႃႈ ႁဝ်းလူဝ်ႇလႆႈမေႃႁူမ်ၸူမ်း။ ၵူၼ်းႁဝ်းၼႆႉ ၵမ်ႈၼမ်ၼမ် မိူၼ်ၸိူင်ႉၵႂၢမ်းတႆးႁဝ်းဝႃႈ ႁဝ်းၵေႃႈလႆႈဝႃႈ ၸူမ်းဢဝ်ၶႃႈ ၸူမ်းဢဝ်ၶႃႈၼႆ။ ပိူၼ်ႈမႃးသိုဝ်ႉႁဝ်းၵေႃႈ ႁဝ်းလူဝ်ႇလႆႈမေႃဝႃႈ ၸူမ်းဢဝ်ၶႃႈ။ ႁဝ်းၵႂႃႇသိုဝ်ႉပိူၼ်ႈၼႆၵေႃႈ ႁဝ်းလူဝ်ႇလႆႈမေႃဝႃႈ ၸူမ်းဢဝ်ၶႃႈၼႆ။ ၵူၼ်းႁဝ်းၵမ်ႈၼမ်ၼမ်ၼႆႉ ပေႃးၵႂၢမ်းလီၵႂၢမ်းငၢမ်းၼႆ တႃႇတေဢွၵ်ႇသူပ်းဢွၵ်ႇပၢၵ်ႇၼႆ မၼ်းၶႂ်ႈၶၢၼ်ၸႂ်ဢိတ်းဢိတ်း ၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၸႂ်မုတိတႃႇၼႆႉ မၼ်းမိူၼ်ၼင်ႇႁိုဝ် မိူၼ်ၼင်ႇၸႂ်ၶူးဝႃး မိူၼ်ၼင်ႇၸႂ်သြႃႇသမႃးႁဝ်း ႁူမ်ၸူမ်းၸွမ်းၸိူဝ်းႁဝ်းပဵၼ်တပႄးၶဝ်။ ထၢမ်တူၺ်းလႃႈ ယေႃးၵီႇႁဝ်းၶဝ် ၼႃႇ ဢၼ်ယၢမ်ႈပဵၼ်သြႃႇမႃႉသွၼ်လိၵ်ႈႁဝ်းမႃး ဢၼ်ယၢမ်ႈပဵၼ်သြႃႇယႃႁဝ်းမႃး ၸိူဝ်းၼၼ်ႉၼႆႉ ပေႃးဝႃႈႁဝ်းလႆႈလီလႆႈပဵၼ်ၼႆ သြႃႇႁဝ်း သြႃႇမႃႉႁဝ်း မေႃသွၼ်ႁဝ်းၸိူဝ်းၼၼ်ႉၼႆႉ တႃႇၶဝ်ဢမ်ႇၸူမ်းၸွမ်းႁဝ်းဢမ်ႇမီး ၸူမ်းၸွမ်းၵူႈၵေႃႉ ၼႃႇ။ ၼၼ်ႉ ဢၼ်ၼၼ်ႉၼၼ်ႉၼႆႉ မၼ်းပဵၼ်ၸႂ်ႁင် ၸႂ်မုတိတႃႇ မေႃႁူမ်ၸူမ်းၸွမ်းၵၼ်။ ၵွပ်ႈပိူဝ်ႈၼၼ် ႁဝ်းမႃးၶဝ်ႈပၢင်တြႃးၼႆႉၼႆၵေႃႈ ႁဝ်းလူဝ်ႇလႆႈမေႃႁူမ်ၸူမ်းၵၼ်။ ပေႃးဝႃႈဢမ်ႇဝႆႉၸႂ်ႁူမ်ၸူမ်းတေႃႇၵၼ်ၼႆ ၸၢင်ႈပဵၼ်ၸႂ်သူၺ်ႈၼိင်ႈပႅင်းၸင်းၵၼ် ၸၢင်ႈၼႃႇလူဝ်ႇၵၼ် ၸႂ်ၼႃႇလူဝ်ႇၵၼ် ၸႂ်ဢိတ်ႉသႃႇမိတ်ႉသရိယႃႉ ၸႂ်ထီႇၸႂ်ၼိူဝ် ၸႂ်သူၺ်ႈၼိင်ႈပႅင်းၸင်းၵၼ် ၸၢင်ႈပဵၼ်မႃးၼႆ။ ၵေႃႉၼိုင်ႈလႄႈၵေႃႉၼိုင်ႈ လူဝ်ႇလႆႈမေႃဝႆႉၸႂ်မုတိတႃႇတေႃႇၵၼ်။ ၵမ်းၼႆႉ ၸႂ်ဢုပဵၵ်ႉၶႃႇဝႃႈ ၼႃႇ မွၵ်ႇမၢႆသီႇၼႆႉပဵၼ် မွၵ်ႇဢုပဵၵ်ႉၶႃႇဝႃႈ။ မွၵ်ႇဢုပဵၵ်ႉၶႃႇ ဢၼ်ဝႃႈၼႆႉၼႆႉပဵၼ် မၼ်းမိူၼ်ၼင်ႇႁိုဝ်ၼႆ ပေႃးဢဝ်ၵႂၢမ်းတႆးႁဝ်းမႃးတႅၵ်ႈ တီႈပွင်ႇမၼ်းၼႆႉ ပဵၼ်ၸႂ်ဢူႈၸႂ်မႄႈ ၸႂ်ဢူႈၸႂ်မႄႈ ၸႂ်ဢူႈႁဝ်းမႄႈႁဝ်းၶဝ်ၼႆႉ ၼႃႇ ႁဝ်းၵႃႈပေႉၶႂ်ႈႁဵတ်းၽိတ်း တၢၼ်ႇႁိုဝ်ႁဵတ်းၽိတ်း၊ ႁဝ်းၵႃႈပေႉၶႂ်ႈႁၢႆႉ တၢၼ်ႇႁိုဝ်ႁၢႆႉ။ ၸွင်ႇၶဝ်ပွႆႇဝၢင်း ပွႆႇဝၢင်း ပွႆႇဝၢင်းပၼ်ဢေႃႈ ၼႃႇ။ လုၵ်ႈႁဝ်းၶႂ်ႈႁၢႆႉ တၢၼ်ႇႁိုဝ်ႁၢႆႉ။ ဢူႈမႄႈမၢင်ၵေႃႉ ၼိုင်ႈလုၵ်ႈလၢင်းႁၢႆႉ ၼိုင်ႈၶႅၼ်းႁၵ်ႉၵႂႃႇ ၼႃႇ ႁၵ်ႉ။ ၵွပ်ႈၼၼ် ဢၼ်မေႃပွႆႇဝၢင်းပၼ်ၵၼ်ၼၼ်ႉၼႆႉ ႁွင်ႉဝႃႈ ဢုပဵၵ်ႉၶႃႇ ႁွင်ႉဝႃႈသင်။ ၵမ်းၼၼ်ႉ ႁဝ်းၶိုၼ်းမႃးဝူၼ်ႉတူၺ်း ဢၼ်ၸိူဝ်းပဵၼ်ပိူၼ်ႈလႄႈသင် ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးႁဝ်းလႄႈသင် ပေႃးဝႃႈႁဝ်းၵႂႃႇႁဵတ်းၺႃးတၢင်းၽိတ်းၼႆ ၶဝ်ၶႂ်ႈပွႆႇဝၢင်း ၸင်ႇတေၵွႆႈပွႆႇဝၢင်း။ ၵူၺ်းၵႃႈ ဢၼ်ပဵၼ်ပေႃႈမႄႈႁဝ်းၼၼ်ႉတႄႉ ၶႂ်ႈပဵၼ်ႁိုဝ်ပဵၼ်ၼႆ ပွႆႇဝၢင်းပၼ်လုၵ်ႈလၢင်းတႃႇသေႇယဝ်ႉ။ ၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈၼႃႇ ၸႂ်ဢုပဵၵ်ႉၶႃႇၼႆႉ မၼ်းမိူၼ်ၼင်ႇႁိုဝ် မိူၼ်ၼင်ႇၸႂ်ဢူႈၸႂ်မႄႈႁဝ်းယဝ်ႉ။ မေႃႁဵတ်းသင်ၼႆ မေႃပွႆႇဝၢင်း မေႃႁဵတ်းသင်။ ႁၵ်ႉၵေႃႈဢမ်ႇႁၵ်ႉ ၸင်းၵေႃႈဢမ်ႇၸင်းဝႃႈ ၼႃႇ ဢမ်ႇပၼ်ၸႂ်ပိူင်ႈၸႂ်ႁိူင်ႈၸႂ်ၵိူင်းဢေႃႈ။ လုၵ်ႈၸၢႆးဢၼ်ႁၢႆႉၵေႃႈပွႆႇဝၢင်း လုၵ်ႈၸၢႆးဢၼ်လီၵေႃႈဢမ်ႇႁၼ်တၢင်းၽိတ်း မေႃပွႆႇဝၢင်းပၼ်မူတ်းမူတ်း။ လုၵ်ႈၸၢႆးႁၢႆႉၵေႃႈ လုၵ်ႈယိင်းလုၵ်ႈၸၢႆးႁၢႆႉၵေႃႈပွႆႇဝၢင်း လုၵ်ႈယိင်းလုၵ်ႈၸၢႆးဢၼ်လီၼႆၵေႃႈ ဢမ်ႇႁၵ်ႉလူၼ်ႉပူၼ်ႉလိူဝ်ၼႃႇ မေႃဝႆႉပႆၸႂ်ပၼ်ၼိုင်ႈၶိုင်ႈၵၢင် ႁႂ်ႈပွႆႇဝၢင်းပၼ်ၼၼ်ႉ မိူၼ်ၸိူင်ႉၼင်ႇ ဢူႈမႄႈပွႆႇဝၢင်းပၼ်လုၵ်ႈလၢင်းၼၼ်ႉ။ ပေႃးႁဝ်းမေႃဝႆႉၸႂ်ၸိူင်ႉၼၼ်ၼႆ ႁွင်ႉဝႃႈ ၸႂ်ဢုပဵၵ်ႉၶႃႇ။ ၸႂ်သင်။ ၸႂ်ဢုပဵၵ်ႉၶႃႇ ဝႃႈၼၼ်ၼႆႉ ၵမ်းၼႆႉ ႁႅမ်ထႅင်ႈဢၼ်ၼိုင်ႈ မၼ်းမိူၼ်ၼင်ႇႁိုဝ် မၼ်းမီးၵေႃႉႁၵ်ႉၵေႃႉၸင်း မၼ်းပွႆႇဝၢင်းပၼ်လႆႈမူတ်းမူတ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၵွၼ်ႇၵႆႉဝႃႈ ၸႂ်ဢုပဵၵ်ႉၶႃႇၼႆႉ မၼ်းမိူၼ်ၼင်ႇၸႂ်ဢူႈၸႂ်မႄႈ ပွႆႇဝၢင်းပၼ်ၼိူဝ်လုၵ်ႈလၢင်း လုၵ်ႈလၢင်းၵႃႈပေၶႂ်ႈႁၢႆႉတၢၼ်ႇႁိုဝ်ႁၢႆႉ ၵမ်းလိုၼ်းမႃး ဢူႈမႄႈၼႆႉၼႆ ပွႆႇဝၢင်းပၼ်လုၵ်ႈလၢင်း။ သူၵဝ်ဝႃႈ တင်းမူတ်းတင်းသဵင်ႈၼႆႉ ႁဝ်းမႃးၶဝ်ႈပၢင်တြႃးၼႆႉ ဢၼ်လီၵေႃႈတေမီး ဢၼ်ၸႃႉၵေႃႈတေမီး ဢၼ်မႅၼ်ႈၸႂ်ၵေႃႈ ၸွင်ႇတေမီး ဢမ်ႇမီး။ ဢၼ်ထုၵ်ႇၸႂ်ၵေႃႈတေမီး ဢၼ်ဢမ်ႇထုၵ်ႇၸႂ်ၵေႃႈ ၸွင်ႇတေမီး ဢမ်ႇမီး။ ပေႃးၵႂႃႇၺႃးဢၼ်ထုၵ်ႇၸႂ် သမ်ႉပဵၼ်ၸႂ်လေႃးၽ၊ ပေႃးၵႂႃႇၺႃးဢၼ်ဢမ်ႇထုၵ်ႇၸႂ် သမ်ႉတေပဵၼ်ၸႂ်တေႃးသ။ ပဵၼ်ၸႂ် ပေႃးပဵၼ်ၼၼ်ၼႆ မႃးၶဝ်ႈပၢင်တြႃးၵေႃႈ လုၵ်ႉတီႈၵုသူဝ်ႇ ၸၢင်ႈပဵၼ်ဢၼ် ပဵၼ်ဢၵုသူဝ်ႇ။ ၵွပ်ႈပိူဝ်ႈၼၼ် ၵႂႃႇႁၼ်မႅၼ်ႈၺႃးဢၼ်ထုၵ်ႇၸႂ်ၵေႃႈယဝ်ႉ ၵႂႃႇႁၼ်မႅၼ်ႈၺႃးဢၼ်ဢမ်ႇထုၵ်ႇၸႂ်ၵေႃႈယဝ်ႉ တေလႆႈဝႆႉၸႂ်ႁင် တေလႆႈဝႆႉၸႂ်ဢုပဵၵ်ႉၶႃႇ ပွႆႇဝၢင်းပၼ်ၵၼ်။ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၸိူဝ်းၼႆႉ မႃးယူႇၼႂ်းလေႃးၵၼႆႉ တီႈႁိုင်သုတ်းမၼ်း ယူႇလႆႈ 100 ပီၵႃႈ၊ ယူႇလႆႈၵႃႈ ယူႇလႆႈ 100 ပီၵူၺ်း ယေႃးၵီႇႁဝ်းၶဝ်။ ၼႂ်းၼႆႉ ဢၼ်တေဝႃႈယူႇ ၵဝ်တေဢဵၼ်းယူႇ 120 ပီ 150 ပီၼႆႉ တေမီးၽႂ် မၼ်းမီးၽႂ်ၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းတိုၵ်ႉမႃးၺႃးၵၼ် ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း လႆႈမႃးၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈႁၢင်ႈ မႃးၺႃးၵၼ် ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း မႃးၺႃးၵၼ် ၼိုင်ႈၵႅပ်ႉၼိုင်ႈၵမ်းၵူၺ်း ယေႃးၵီႇႁဝ်းၶဝ်ဝႃႈ ဝူၼ်ႉတူၺ်းလီလီလူး။ မိူဝ်ႈႁဝ်းၵိူတ်ႇမႃးၼႆႉၵေႃႈ ဢမ်ႇပႃးသင်မႃး ထိုင်တီႈႁဝ်းတေၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်းၵႂႃႇ ပေႃးၼႆၵေႃႈ ႁဝ်းတေၸၢင်ႈဢဝ်သင်မိူဝ်း။ ဢၼ်ႁဝ်းတေၸၢင်ႈဢဝ်မိူဝ်းၼႆႉ မီးသွင်မဵဝ်းဝႆႉဝႃႈ၊ မီးလၢႆမဵဝ်း၊ ၵုသူဝ်ႇလႄႈ ဢၵုသူဝ်ႇဝႆႉ။ မီးယင် ၵုသူဝ်ႇလႄႈ ဢၵုသူဝ်ႇၵူၺ်း။ ၵမ်းၼႆႉ ၵူၼ်းႁဝ်းၼႆႉ လီၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ သၢမ်ဢၼ်ၵူၺ်း။ ၸၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ သၢမ်ဢၼ်ၵူၺ်း။ ၸွင်ႇတေလိူဝ်ၼႂ်းသၽေႃးတြႃးသၢမ်ဢၼ်ၼႆႉလႆႈ။ လီၵေႃႈလူႉ ၼႃႇ၊ ဢမ်ႇလီၵေႃႈလူႉ၊ ၸွင်ႇတေလူႉ ဢမ်ႇလူႉ။ ဢၼိၵ်ႉၸၼၼ်ႉၼႃႇ ယူႇၸမ်ဢၼိၵ်ႉၸ။ လီၵေႃႈတုၵ်ႉၶ၊ ဢမ်ႇလီၵေႃႈတုၵ်ႉၶ။ ၸွင်ႇၸႂ်ႈ ဢမ်ႇၸႂ်ႈ။ ဝူၼ်ႉတူၺ်းလီလီ ယေႃးၵီႇႁဝ်းၶဝ် ၼႃႇ။ လီၵေႃႈလူႉ ဢမ်ႇလီၵေႃႈလူႉ၊ လီၵေႃႈတုၵ်ႉၶ ဢမ်ႇလီၵေႃႈတုၵ်ႉၶ၊ လီၵေႃႈဢၼတ်ႉတ ဢမ်ႇလီၵေႃႈဢၼတ်ႉတ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႆႉပဵၼ်ႁူဝ်ႁုပ်ႈမႃးၼႃႇ ယေႃးၵီႇႁဝ်းၶဝ် ဝူၼ်ႉတူၺ်းလီလီၼႃႇ။ ၵႃႈပေၶႂ်ႈႁဵတ်း ၵႃႈပေၶႂ်ႈဝႃႈ ၵဝ်ၼႆႉၵျႃႉ ၵဝ်ၼႆႉၶႅမ်ႉ ၵဝ်ၼႆႉၶႅၼ်ႇ ၵဝ်ၼႆႉၵတ်ႉ ၵဝ်ၼႆႉမီး ဢႃႇၼႃႇၵဝ်ယႂ်ႇၼႆႉ ၵမ်းလိုၼ်းမႃး ႁူဝ်ႁုပ်ႈမၼ်း ၸွင်ႇမၼ်းတေလိူဝ်လႆႈ ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၽႂ်တေလိူဝ်လႆႈ။ လီၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ၊ ၸႃႉၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၸွင်ႇလီတွင်းဝႆႉ လီတွင်းဝႆႉ လီတွင်းဝႆႉ ယေႃးၵီႇႁဝ်းၶဝ် ႁဵတ်းဢွၼ်ၵၼ်ႁဵတ်းမႃး ၵမ်းလိုၼ်းမႃး ပႃးသင်ၵႃႇ ပႃးသင်ၵႃႇသေမဵဝ်း ၸွင်ႇပႃးသင်ၵႃႇ ပႃးသင်ၵႃႇ။ မိူဝ်ႈပၢၼ်ၶုၼ်ႁေႃၶမ်း ပေႃးတေႃႇၽယႃး ဢၼ်ဝႃႈၼၼ်ႉၼႆႉ မီးဢမၢတ်ႈလူင် ဢူးပေႃႇဢူးၼႆႉ ဢမၢတ်ႈလူင် ဢူးပေႃႇဢူး ပဵၼ်ပိင်ႇၺႃႇသီႇ ဢမၢတ်ႈလူင်ၼႂ်းႁေႃ။ ၵမ်းၼႆႉ ဢမၢတ်ႈလူင် ဢူးပေႃႇဢူးၼႆႉ ထိုင်ၼင်ႇပွၵ်ႈၼိုင်ႈမႃးၼႆႉ မၼ်းယူႇ မၼ်းဢမ်ႇယူႇလီ ပဵၼ်ၶႆႈပဵၼ်ၼၢဝ် ပဵၼ်ၵိၼ်းႁႅင်းဢီႈၼၼ် မၼ်းႁူႉ မၼ်းဝႃႈ ပွၵ်ႈၼႆႉတႄႉ မၼ်းဢမ်ႇလႆႈယဝ်ႉ ၼႆႉပဵၼ်ပွၵ်ႈလိုၼ်းသုတ်းဢႃႈ ဢမ်ႇယူႇလႆႈၸွမ်းလုၵ်ႈၸွမ်းမေးထႅင်ႈဢႃႈ တေတၢႆဢဝ်ၼႆ မၼ်းႁူႉ။ ၵွပ်ႈပိူဝ်ႈၼၼ် မၼ်းသင်ႇမေးမၼ်းလုၵ်ႈမၼ်းဝႆႉဝႃႈ ပေႃးဝႃႈၵဝ်တၢႆပေႃးၼႆၸိုင် ပေႃးဝႃႈသူဢဝ်ၵဝ်သႂ်ႇၵွမ်ႇ ၵွမ်ႇၼၼ်ႉ ၽွၵ်ႈႁူးတၢင်းၶၢင်ႈမၼ်းႁူးၼိုင်ႈ ဢဝ်မိုဝ်းၵဝ်ဢွၵ်ႇဝႆႉၼႃႈ ၼႆဝႃႈ ၼႃႈ ႁႂ်ႈဢဝ်မိုဝ်းဢွၵ်ႇဝႆႉၶွၼ်ႇ ႁဵတ်းၼၼ်ၼႆ မၼ်းၵေႃႈတၢႆၵႂႃႇ။ ၽိူဝ်ႇတၢႆဢၼ်ၼႆႉၵေႃႈ လုၵ်ႈလၢင်းၼၢင်းမေးၸိူဝ်းၼၼ်ႉၵေႃႈ ၸွမ်းၼင်ႇမၼ်းသင်ႇဝႆႉၼၼ်ႉၼႆ ဢဝ်သႂ်ႇၵွမ်ႇ ၽွၵ်ႈႁူးၵွမ်ႇ ဢဝ်မိုဝ်းၼႆႉဢွၵ်ႇဝႆႉၶွၼ်ႇ။ ၵမ်းၼႆႉ ၽႂ်ၵေႃႈဢမ်ႇႁူႉတီႈပွင်ႇ လုၵ်ႈၸူးဝၼ်းတေပူၼ်ႉတူဝ်ၼၼ်ႉမႃးၼႆ ၶဝ်ၸူးလဝ်ႈထၢမ်ၸဝ်ႈသြႃႇၶဝ် ၸဝ်ႈသြႃႇၶဝ်ၶႃႈ ဢူႈႁဝ်းၶႃႈၼႆႉ မိူဝ်ႈတိုၵ်ႉလိပ်းလီပဵၼ်ၵူၼ်း ပဵၼ်ဢမၢတ်ႈလူင်ၼႂ်းႁေႃ ပဵၼ်ပိင်ႇၺႃႇသီႇဢမၢတ်ႈ ၶုၼ်ႁေႃၶမ်းၵေႃႈ ပၼ်ၸုမ်ႈပၼ်ၶူးပၼ်ပွႆႉမၼ်း တႄႉတႄႉဝႃႈဝႃႈ။ ထိုင်တီႈမၼ်းၸမ်တၢႆမႃးၼႆႉ မၼ်းသင်ႇၶႃႈပႄႉၶဝ်ဝႆႉဝႃႈ ပေႃးဝႃႈမၼ်းတၢႆ ႁႂ်ႈဢဝ်မိုဝ်းမၼ်းဢွၵ်ႇဝႆႉၼွၵ်ႈၵွမ်ႇၶွၼ်ၼိုင်ႈၼႆၶႃႈဝႃႈ။ တီႈပွင်ႇမၼ်းမီးၸိူင်ႉႁိုဝ်ၶႃႈ။ ၸဝ်ႈသႅၼ်ၸူးဝႃႈ မၼ်းႁေႃးတြႃးပၼ်သူ ၼႆဝႃႈ။ မၼ်းႁေႃးတြႃးပၼ်သူ ႁေႃးတြႃးဝႃႈၸိူင်ႉႁိုဝ် ၼႆႉ တူၺ်းဝႆႉလႄႈ လုၵ်ႈၵဝ် လၢၼ်ၵဝ် မေးၵဝ် တပႄးတပၢၼ်းၵဝ် တင်းမူတ်းတင်းသဵင်ႈ ၵူၼ်းႁဝ်းၼႆႉ ပေႃးဝႃႈတၢႆၵႂႃႇယဝ်ႉ ပေႃးၼႆၸိုင် ၼႂ်းမိုဝ်းၼႆႉ ဢမ်ႇပႃးသင်ၵႂႃႇ ၼႆဝႃႈ။ ၸွင်ႇတေပႃးႁင် ဢမ်ႇပႃးသင်ၵႂႃႇ။ မၼ်းႁေႃးတြႃးယဵၼ်ပၼ်သူဢၼ်ၼၼ်ႉ ၼႆဝႃႈ။ ၼႂ်းမိုဝ်းၼၼ်ႉ ပႃးသင်ၵႂႃႇသေမဵဝ်း ၼႆဝႃႈ။ ဢၼ်တေပႃးၵႂႃႇၸွမ်းလင်မၼ်းၼၼ်ႉ ၵုသူဝ်ႇလႄႈ ဢၵုသူဝ်ႇ ယႃႇထူးတႃၶုၼ် ၸၼ်ႉထၢၼ်ႈတႃၶုၼ် တင်းမူတ်းတင်းသဵင်ႈ ဢၼ်မၼ်းလႆႈႁဵတ်းဢမၢတ်ႈလူင်ၼႂ်းႁေႃမႃးၸိူဝ်းၼၼ်ႉ တင်းမူတ်းတင်းသဵင်ႈ ၶူဝ်းၶွင်ဢုတ်ႉၸႃႇငိုၼ်းၶမ်း လုၵ်ႈလၢင်းၼၢင်းမေး တင်းမူတ်းတင်းသဵင်ႈ ၸွင်ႇမၼ်းဢဝ်ၵႂႃႇလႆႈ ဢမ်ႇဢဝ်ၵႂႃႇလႆႈ။ ၼႂ်းမိုဝ်းမၼ်းၼၼ်ႉ ပဵၼ်မိုဝ်းႁင် မိုဝ်းပဝ်ႇဝႆႉဢႃႈ။ မိုဝ်းႁင် တိၼ်ပဝ်ႇမိုဝ်းလၢႆၵႂႃႇလၢႆလၢႆ ၼႃႇ။ ယေႃးၵီႇႁဝ်းၶဝ်ဝႃႈ ဝူၼ်ႉတူၺ်း ၼႃႇ ၽဝၵူၼ်းႁဝ်းၼႆႉၼႆ ၵွပ်ႈပိူဝ်ႈၼၼ်လႄႈ ႁဝ်းတိုၵ်ႉ ႁဝ်းမႃးၺႃးၵၼ် ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ၼႂ်းၸႂ်ႁဝ်းၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ ၼင်ႇႁိုဝ်ပေႃးတေယူႇငၢႆႈ လူမ်ၸႂ်တေႃႇၵၼ် မွၵ်ႇသီႇလူင်ၼႆႉ ႁဝ်းလူဝ်ႇႁႂ်ႈမၼ်းၵီႈၼႂ်းၸႂ်ႁဝ်းတႃႇသေႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ၼိုင်ႈ ၸႂ်တေႃး ၸႂ်တႆးၵေႃႉ၊ သွင် ၸႂ်ပီႈၸႂ်ၼွင်ႉဝႃႈ၊ သၢမ် ၸႂ်သြႃႇဝႃႈ၊ သီႇ ၸႂ်ဢူႈၸႂ်မႄႈ။ သီႇဢၼ်ၼႆႉၼႆႉ လူဝ်ႇႁႂ်ႈမီးၼႂ်းၸႂ်ႁဝ်းတႃႇသေႇ။ ႁဝ်းမႃးၺႃးၵၼ် ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ၸူဝ်ႈပဵၼ်ၵူၼ်းဢွၼ်ႇ ဢသၢၵ်ႈလႆႈ 70 80 ၵူၺ်းၼႆ ၵမ်းလိုၼ်းမႃး ပေႃးႁဝ်းမႃးဢဝ်တြႃးထွင်တူၺ်း ပေႃးၼႆ ဢမ်ႇၵိုတ်းသင်သေမဵဝ်း။ ယေႃးၵီႇႁဝ်းၶဝ်ဝႃႈ ဢၼ်ႁဝ်းႁဵတ်းႁဝ်းသၢင်ႈ ၼၼ်ႉ ႁဝ်းႁၢင်ႈႁဝ်းပွင် ယႃႇထူး ၶူဝ်းၶွင် ဢုတ်ႉၸႃႇ ငိုၼ်းၶမ်း ဢၼ်တေၵႂႃႇၸွမ်းႁဝ်း ဢမ်ႇမီးသင် လိူဝ်သေ ၵုသူဝ်ႇလႄႈ ဢၵုသူဝ်ႇ။ ၵမ်းၼႆႉ ႁဝ်းမိူၼ်ၸိူင်ႉၼင်ႇ ၸဝ်ႈဝႃႈၵႂႃႇမိူဝ်ႈၵႆႈ လီၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ၊ ၸႃႉၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ။ ပေႃးၼၼ်ၼႆ ၵူၼ်းႁဝ်း ဢၼ်ႁဵတ်းဢၼ်သၢင်ႈ ဢၼ်ႁၢင်ႈဢၼ်ပွင်မႃး ဢၼ်လႆႈႁဵတ်းသၢင်ႈ မိူဝ်ႈတိုၵ်ႉလိပ်းလီပဵၼ်ၵူၼ်းၼၼ်ႉ တင်းမူတ်းတင်းသဵင်ႈမႃးၼႆႉ ထိုင်တီႈၵမ်းလိုၼ်းသုတ်းမႃး တေပႃးသင်ၵႂႃႇ ဢမ်ႇပႃးသင်ၵႂႃႇသေမဵဝ်း။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းတိုၵ်ႉလိပ်းလီပဵၼ်ၵူၼ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ လူဝ်ႇလႆႈဝႆႉၸႂ်မဵတ်ႉတႃႇ ၵရုၼႃႇ မုတိတႃႇတေႃႇၵၼ်။ ပေႃးဝႃႈပဵၼ်ၼၼ်ၵွၼ်ႇ ႁဝ်းၵွၼ်ႇၵႆႉ မိူၼ်ၸိူင်ႉၼင်ႇၶုၼ်သၢင် သၢင်ၶဝ်ၼႆႉ မၼ်းယူႇတီႈၸၼ်ႉသုင်သေပိူၼ်ႈ။ ပေႃးဝႃႈဢဝ်ၼႂ်းလေႃးၵီႇဝႃႈ ပေႃးၼႆၸိုင် သၢင်ၶဝ်ၼႆႉ ယူႇၸၼ်ႉသုင်သေပိူၼ်ႈၼႆ။ ႁဝ်းလူဝ်ႇလႆႈမီး ၵေႃႉၼိုင်ႈလႄႈၵေႃႉၼိုင်ႈ ၸဝ်ႈၼိုင်ႈလႄႈၸဝ်ႈၼိုင်ႈ ၵူၼ်းႁဝ်း ႁိူၼ်းၼိုင်ႈလႄႈႁိူၼ်းၼိုင်ႈ ပွၵ်ႉၼိုင်ႈလႄႈပွၵ်ႉၼိုင်ႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ လူဝ်ႇလႆႈဝႆႉၸႂ်သင်တေႃႇၵၼ်ၼႃႇ၊ လူဝ်ႇလႆႈဝႆႉၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇတေႃႇၵၼ်။ မွၵ်ႇသီႇလူင်ၼႆႉ လူဝ်ႇႁႂ်ႈမၼ်းၵီႈၼႂ်းၸႂ်ႁဝ်းတႃႇသေႇ ဝႃႈယႃႇပေႁႂ်ႈမွၵ်ႇသီႇလူင်ၼႆႉၸွပ်ႈ။ ပေႃးဝႃႈမွၵ်ႇသီႇလူင်ၼႆႉၸွပ်ႈ ဝႃႈၼႆၵေႃႈ ၵူၼ်းႁဝ်းၼႆႉ တေလႆႈလိူတ်ႇလႆႈမႆႈ တေလႆႈမီး ၽေးၶဵၼ်ၵေႃႈ တေလိူင်ႇတေၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၸူဝ်ႈသူၵဝ်ႁဝ်းႁႃး မႃးၺႃးၵၼ် ၸူဝ်ႈၵႅပ်ႉၸူဝ်ႈၵမ်းၼႆႉၼႆ မိူၼ်ၸိူင်ႉၼင်ႇၸဝ်ႈဝႃႈၼၼ်ႉယဝ်ႉ ႁဝ်းလူဝ်ႇလႆႈဝႆႉမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇတေႃႇၵၼ်။ ဢၼ်လီပွႆႇဝၢင်းၼႆၵေႃႈ ႁဝ်းလူဝ်ႇလႆႈပွႆႇဝၢင်းပၼ်ၵၼ်။ ဢၼ်လီႁူမ်ၸူမ်းၼႆၵေႃႈ ႁဝ်းလူဝ်ႇလႆႈမေႃႁူမ်ၸူမ်းၵၼ် လူဝ်ႇမေႃဢီးလူၵၼ် လူဝ်ႇလႆႈမေႃႁဵတ်းႁႂ်ႈၵၼ်ၶိုၼ်ႈယႂ်ႇမႂ်ႇသုင် ဝႃႈၼႆၼႃႇ။ တီႈယူႇတၼ်းသဝ်းႁဝ်း ႁိမ်းႁွမ်းႁဝ်း ၼႂ်းဝၢၼ်ႈၼႂ်းဝဵင်းႁဝ်းၼႆႉ တေၵတ်းယဵၼ် တေၶိုၼ်ႈယႂ်ႇမႂ်ႇသုင်မႃး။ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ဢဝ်ၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸႂ်သီႇပႃးၼႆႉ ႁဵတ်းဢွၼ်ႁူဝ်ၼမ်းၼႃႈ ႁဵတ်းၵၢၼ်တြႃးႁဝ်းၼႆႉၵေႃႈ ၵၢၼ်တြႃးႁဝ်းတေၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ႁဝ်းလူဝ်ႇလႆႈဝူၼ်ႉဝႃႈ မိူၼ်ၸိူင်ႉၸဝ်ႈဝႃႈမိူဝ်ႈၵႆႈၼၼ်ႉယဝ်ႉ လီၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ။ လီၵေႃႈတေလု လီၵေႃႈပဵၼ်တၢင်းတုၵ်ႉၶ လီၵေႃႈမၼ်းမီးလွၼ်ႉမီးၵႅၼ်ႇသင် လီလႆႈၸူဝ်ႈၵႅပ်ႉၸူဝ်ႈၵမ်းၵူၺ်းၼႃႇ။ ၸႃႉၵေႃႈတေလု ၸႃႉၵေႃႈပဵၼ်တၢင်းတုၵ်ႉၶ ၸႃႉၵေႃႈ ၸႃႉလႆႈၼိုင်ႈၵႅပ်ႉၼိုင်ႈၵမ်းၵူၺ်း မၼ်းမီးလွၼ်ႉ ၸႃႉၵေႃႈမၼ်းမီးလွၼ်ႉမီးၵႅၼ်ႇသင်ၼႃႇ။ လီၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ၸႃႉၵေႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ။ ၵမ်းၼႆႉ ၼႂ်းတိၼ်ၼႂ်းမိုဝ်းႁဝ်း ၵမ်းလိုၼ်းမႃးၼႆႉ ပႃးသင်ၵႂႃႇသေမဵဝ်း ၸွင်ႇတေပႃးသင်။ ဢၼ်တေပႃးၵႂႃႇၸွမ်းလင်ႁဝ်းၼႆႉၼႆ ၵုသူဝ်ႇလႄႈ ဢၵုသူဝ်ႇ ၵွပ်ႈပိူဝ်ႈၼၼ်လႄႈ ၼႂ်းၵႃႈၵုသူဝ်ႇတင်းမူတ်းတင်းသဵင်ႈၸိူဝ်းၼၼ်ႉၼႆၵေႃႈ ဝိပသ်သၼႃႇၵုသူဝ်ႇၼႆႉ မၼ်းပဵၼ်ၵုသူဝ်ႇ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈလႄႈၼႆ ႁဝ်းလူဝ်ႇလႆႈၶတ်းၸႂ်ႁဵတ်းၵၢၼ်တြႃးႁဝ်းတႄႉတႄႉဝႃႈဝႃႈ။ လိူဝ်သေၼၼ်ႉမဝ်ႇၵႃး ႁဝ်းမႃးပဵၼ်ယေႃးၵီႇ လႆႈမႃးၶဝ်ႈပၢင်တြႃး ဢၼ်ဝႃႈၼၼ်ႉၼႆႉ မိူၼ်ၸိူင်ႉၸဝ်ႈဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉ ႁဝ်းၶဝ်ႈပၢင်တြႃး ယႃႇပေႁႂ်ႈမၼ်းပဵၼ်တြႃး ယႃႇပေႁႂ်ႈမၼ်းပဵၼ်ဢၼ်ဢမ်ႇတြႃးၵႂႃႇ လူဝ်ႇႁႂ်ႈမၼ်းပဵၼ်တြႃးတႃႇသေႇ။ ပေႃးဝႃႈၶႂ်ႈႁႂ်ႈပဵၼ်တြႃးတႃႇသေႇ ပေႃးၼႆ ၸွမ်းၼင်ႇမၢႆမီႈပၵ်းပိူင်တမ်းဝၢင်းဝႆႉၼၼ်ႉၼႆ ႁဝ်းလူဝ်ႇလႆႈၸွမ်းၽဵၼ်ႈၽဵၼ်ႈ။ ပေႃးဝႃႈႁဝ်းပူၼ်ႉတီႈပူၼ်ႉလႅၼ် ပူၼ်ႉၶွပ်ႇပူၼ်ႉပိူင်မၼ်းၵႂႃႇ ပေႃးၼႆၵေႃႈ ဢဝ်ပဵၼ်ဢမ်ႇတြႃးၵႂႃႇယဝ်ႉ။ ၸွင်ႇတေၶႅမ်ႉ။ မၼ်းၶႅမ်ႉၵေႃႈ ပဵၼ်ၼၼ်လႄႈ ႁဝ်းပဵၼ်ယေႃးၵီႇၼႆၵေႃႈ ၸွမ်းၼင်ႇ ဝေႇယႃႇဝိတ်ႉၸႁဝ်းၶဝ် ၵေႃးပၵႁဝ်းၶဝ် တမ်းဝၢင်းဝႆႉ မၢႆမီႈပၵ်းပိူင်ၼၼ်ႉ ႁဝ်းလူဝ်ႇလႆႈဢွၼ်ၵၼ်ၸွမ်းၽဵၼ်ႈၽဵၼ်ႈ ပေႃးၼၼ်ၵွၼ်ႇ ပိူၼ်ႈၵေႃႈတေလႆႈၵတ်းယဵၼ်ပဵၼ်ၵုသူဝ်ႇၽွၼ်းလီ ႁဝ်းၵေႃႈတေလႆႈၵတ်းယဵၼ်ပဵၼ်ၵုသူဝ်ႇၽွၼ်းလီ။ ၵွပ်ႈပိူဝ်ႈၼၼ်လႄႈၼႆ ယေႃးၵီႇႁဝ်းၶဝ်လႄႈသင် ၸိူဝ်းမႃးထွမ်ႇတြႃးတင်းမူတ်းတင်းသဵင်ႈလႄႈသင်ၼႆ ၼင်ႇဢၼ်လႆႈမႃးထွမ်ႇတြႃးၼႆႉ ႁႂ်ႈလႆႈဢွၼ်ၵၼ်ဝႆႉၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇတေႃႇၵၼ်သေယဝ်ႉလႄႈ ႁႂ်ႈလႆႈဢွၼ်ၵၼ်မီးတင်းတူဝ် ၵတ်းယဵၼ်သိူဝ်းသႃႇၸႂ် ၵတ်းယဵၼ်သိူဝ်းသႃႇမင်ႇၵလႃႇ တဵမ်ထူၼ်ႈထူၼ်ႈၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေယဝ်ႉ ၼင်ႇၵၢၼ်လႆႈမႃးဢွၼ်ၵၼ်ၶတ်းၸႂ်ႁဵတ်းၵၢၼ်တြႃးၼႆႉၼႆၵေႃႈ ႁႂ်ႈမီးၺၢၼ်ႇလႄႈလႄႈၸႅဝ်းၸႅဝ်းသေ ႁႂ်ႈၸဵဝ်းထူပ်းၺၢၼ်းတြႃးထုတြႃးၸၢတ်ႈ တြႃးၸႅတ်ႈတြႃးမၢၼ်ႇသေ ႁႂ်ႈၸဵဝ်းႁုပ်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈမီးၽေးၶဵၼ်ၼၼ်ႉ ငၢႆႈငၢႆႈလူမ်လူမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။